မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း တေဢွၼ်ဢဝ်ပီႈၼွင်ႉၶႃႈ မႃးဢႅဝ်ႇယဵမ်ႈတူၺ်း ၵၢတ်ႇၼတ်ႉသွင်ၽႅၼ်ႇလိၼ်ၼႆဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵၢတ်ႇၼတ်ႉ ဢမ်ႇၼၼ်ၵေႃႈ ပၢင်ပွႆးၶၢႆတၢင်းၵိၼ်တၢင်းယမ်ႉ ၶူဝ်းၶွင်ၶႃႈၼေႃႈ ပိူဝ်ႈတႃႇသၢင်ႈလွင်ႈမိုတ်ႈၵိုဝ်းၸမ်ၸႂ် သွင်ၽႅၼ်ႇလိၼ် ဝူင်ႈၵၢင်ထႆးလႄႈ မိူင်းႁူမ်ႈတုမ် တီႈဝၢၼ်ႈလၵ်းတႅင်ႇ ဢိူင်ႇပဵင်းလူင် ၸႄႈဝဵင်းဝဵင်းႁႅင် ၸႄႈတွၼ်ႈၵဵင်းမႂ်ႇၼႆႉၶႃႈ။ တီႈၼႂ်းပၢင်ပွႆးၼၼ်ႉၵေႃႈၼႆႉ မီးပေႃႈၵႃႉမႄႈၶၢႆ ဢဝ်တင်းတၢင်းၵိၼ်တၢင်းယမ်ႉလႄႈ ၸိူဝ်းၼႆႉ မႃးတမ်းၶၢႆတင်းၼမ် ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ထီႇၼီႇဝဵင်းႁႅင် တႅမ်ႈတၢင်ႇဝႆႉၼႆၶႃႈ။ ၵၢတ်ႇၼႆႉမီးဝၼ်းလၢႆလၢႆ ဢမ်ႇၼၼ်ၵေႃႈ ၼိုင်ႈလိူၼ်ၼႆႉမီးလၢႆပွၵ်ႈၼႆ တွၼ်ႈၼႆႉၶႃႈတႄႉၵေႃႈ ဢမ်ႇပႆႇႁူႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ႁပ်ႉႁူႉၼႆၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈ။ လႄႈပေႃးဝႃႈၶႃႈႁႃႁၼ်မႅၼ်ႈၶေႃႈမုၼ်းၼႆၶႃႈၵေႃႈ တေဢဝ်မႃးပွင်ႇလႅင်းပၼ်ပီႈၼွင်ႉႁဝ်းၼႆၶႃႈ။ လႆႈႁၼ်ယဝ်ႉၵေႃႈ လႅပ်ႈၵျေႃႇ လႅပ်ႈမူၼ်ႈ လႅပ်ႈသိူဝ်း တႄႉတႄႉဝႃႈဝႃႈၶႃႈၼေႃႈ ပီႈၼွင်ႉၶႃႈ။ လႆႈႁူႉဝႃႈ လိူဝ်သေမီးလွင်ႈဢဝ်ၵုၼ်ႇၵႃႉတၢင်းၶၢႆဝႃႈ သင်ဝႃႈၸိူင်ႉၼႆ မႃးတမ်းၶၢႆယဝ်ႉၶႃႈၼႃႇ။ ယင်းမီးလွင်ႈၼႄ ပိူၼ်ႈႁွင်ႉဝႃႈ လွင်ႈတၢင်းၵႃႈတၢင်းဝႅၼ်လႄႈ ၸိူင်ႉၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ မီးပႃးလွင်ႈလဵၼ်ႈၵီႇလႃႇသပွတ်ႉလႄႈ ၸိူင်ႉၼႆ ပိူဝ်ႈတႃႇသၢင်ႈလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ႁဵတ်းၸိူင်ႉၼႆယဝ်ႉၶႃႈ။ ႁဝ်းမႃးတူၺ်းၶဝ်ႈမုၼ်းဢိတ်းၼိုင်ႈ။ ဢၼ်ၼႆႉ ၶဝ်ႈမုၼ်းၼႆႉ လႅပ်ႈဝၢၼ်ၼႃႇၶႃႈ။ ၶဝ်ႈမုၼ်းဢၼ်တီႈႁေႃႇဝႆႉယူႇၼႆႉ ပိူၼ်ႈႁွင်ႉၶဝ်ႈမုၼ်းဢီႈသင်ၶႃႈၼႆႉ ၽူႈလႂ်ၽႂ်ႁူႉ ၸွႆႈလၢတ်ႈပၼ်ဢိတ်းၼိုင်ႈၶႃႈ။ ၼႆႉ ၶဝ်ႈမုၼ်းဢၼ်ၼႆႉၶႃႈၼႃႇ လႅပ်ႈဝၢၼ်ၼႃႇၶႃႈၼေႃႈ ပီႈၼွင်ႉၶႃႈ။ ဢူဝ်းႁူဝ်း ႁၼ်ယဝ်ႉၵေႃႈ သမ်ႉပေႃးၶႂ်ႈၵိၼ်ယဝ်ႉၼႆၶႃႈၼေႃႈ။ မိူၼ်ၶဝ်ႈမုၼ်းၵူၺ်ႈလူႇလူႇၶႃႈၼႃႇ။ ဢေႃႈ ဢၼ်ၼႆႉတႄႉၵေႃႈ လႅပ်ႈတေပဵၼ်ၶဝ်ႈမုၼ်းဢႅပ်ႇၶႃႈယဝ်ႉၼေႃႈ ၸွင်ႇမႅၼ်ႈၶႃႈ။ ဢေႃႈၶႃႈ လႆႈႁၼ်ၵၢတ်ႇၸိူင်ႉၼႆႁေၵေႃႈၼႆ မၼ်းၵေႃႈလႅပ်ႈလီၵျေႃႇလီမူၼ်ႈလီသိူဝ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽဝၸၢတ်ႈပၢၼ်ၵူၼ်းဝၢၼ်ႈၼႆတႄႉၵေႃႈၼေႃႈ မီးႁိူၼ်းမီးယေးယူႇႁေ မီးသူၼ်ၽုၵ်ႇ ၽၵ်းယိူဝ်ႈၼၢင်းၶဵဝ်ဢွၼ်ႇႁေၼႆၶႃႈၼေႃႈ။ မီးၵၢၼ်မီးငၢၼ်းဢွၼ်ႇႁေ မီးငိုၼ်းၶဝ်ႈဢွၼ်ႇဢိတ်းဢွတ်းႁေၼႆၼေႃႈ ယူႇယူႇၵိၼ်ၵိၼ်ၵႂႃႇလႄႇၵႂႃႇလႄႇႁၢင်ႈႁေ မၼ်းၵေႃႈပဵၼ်လွင်ႈတီႈဢၼ်မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸွင်ႇဝႃႈၼၼ်ၶႃႈ။ ယူႇၵတ်းၵတ်းယဵၼ်ယဵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢေႃႈ ပေႃးဝႃႈမႃးလၢတ်ႈၸိူင်ႉၼႆၼႆ ပေႃးဝႃႈဝူၼ်ႉထိုင်ၵူၼ်းမိူင်းႁဝ်း မၢင်တီႈမၢင်တွၼ်ႈတႄႉၵေႃႈ လွင်ႈသုၼ်ႇလႆႈယူႇလီၵတ်းယဵၼ် ဢွၼ်ႇၵူၺ်းၵေႃႈ ဢမ်ႇလႆႈႁပ်ႉၶႃႈၼေႃႈ။ တွၼ်ႈတႃႇၵူၼ်းဝၢၼ်ႈမၢင်တီႈၼႆႉၶႃႈၼႃႇ မိူၼ်ၸိူင်ႉၼႂ်းမိူင်းတႆး မၢင်တီႈမၢင်တွၼ်ႈၶႃႈၼေႃႈ တီႈဢၼ်မီးပတိၶၢတ်ႈ မီးပၢင်တိုၵ်းဝႃႈ လႆႈၵူဝ် လႆႈႁႄ လႆႈပၢႆႈ ၵၢၼ်ငၢၼ်းႁၢင်ႈၸိူင်ႉၼႆၵေႃႈ ဢမ်ႇလႆႈႁဵတ်းလီလီၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလီၶေႃးၶူမ်တႄႉ ၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၶဝ်ႈမုၼ်းၵေႃႈ လႅပ်ႈဝၢၼ်တႄႉၼႆၶႃႈၼေႃႈ။ ပေႃးၼၼ်ၵေႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈ မႂ်ႇသုင်ၵၢင်ၼႂ်ၸဝ်ႉၸဝ်ႉၶႃႈၼေႃႈ။ ၵၢၼ်သိုၵ်းၼႆႉ သင်ပႆႇၵိုတ်းပၢင်တိုၵ်းလႆႈ ဢမ်ႇဝႃႈၸုမ်းလႂ် တႃႇဢဝ်ႁူမ်ႇလူမ်ႈပၼ်ၵူၼ်းမိူင်း ပႆႇၸၢင်ႈပဵၼ်မႃးလႆႈၼႄႇ။ ဢေႃႈ ဝႃႈၼၼ်ၶႃႈၼေႃႈ။ ၼၼ်ႉယဝ်ႉဝႃႈ တီႈလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈမီးပၢင်တိုၵ်းၼႆတႄႉ ၵူၼ်းမိူင်းၼႆႉ တုၵ်ႉၶၼေႃႈ။ ႁဵတ်းသင်ၼႆ ၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼေႃႈ ဢၼ်တႄႉတႄႉမၼ်းယဝ်ႉၼႆႉ ၵူၼ်းမိူင်းဢၼ်ဝႃႈၼႆႉ မၼ်းၵေႃႈဢမ်ႇၸႂ်ႈလႆႈဝႃႈ လူဝ်ႇႁၢင်ႈၼမ်ၶႃႈၼေႃႈ ၼႂ်းၽဝၸၢတ်ႈပၢၼ်ၼႆႉၼႃႇ။ ပေႃးဝႃႈမီးဝဵင်းဢွၼ်ႇႁေၼိုင်ႈဝဵင်း မီးႁိူၼ်းဢွၼ်ႇႁေလင် မီးယူႇမီးၵိၼ်ႁေၼေႃႈ ၸၢင်ႈႁဵတ်းၵိၼ်ၵၢၼ်လဵင်ႉတွင်ႉဢွၼ်ႇႁေၼေႃႈ ယဝ်ႉၵေႃႈ ၶိင်ႇပိူၼ်ႈၵႂႃႇဝတ်ႉၵႂႃႇၵျွင်းၵေႃႈ ၵႂႃႇၶိုၼ်ႈဝတ်ႉၶိုၼ်ႈၵျွင်းႁေ ၶိင်ႇႁဵတ်းၵၢၼ်ၵေႃႈ ၵႂႃႇႁဵတ်းႁေ ၵူၼ်းဢၼ်ၵႃႉၶၢႆၵေႃႈ ၵႃႉၶၢႆယူႇ ႁဵတ်းၼၼ် မၼ်းၵေႃႈလူဝ်ႇၸိူင်ႉၼၼ်ၵူၺ်းၼေႃႈ ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ ၵူၼ်းဝၢၼ်ႈမၢင်တီႈၼႆႉတႄႉ လွင်ႈယူႇသၢင်ႈၵိၼ်သဝ်းပိုၼ်ႉထၢၼ် လွင်ႈလႆႈယူႇလီၼွၼ်းလပ်းၵူၺ်းၵေႃႈ မၼ်းဢမ်ႇလႆႈႁပ်ႉၼေႃႈ လႆႈၵူဝ်လႆႈႁႄ လႆႈၵူဝ်သဵင်ၵွင်ႈတႅၵ်ႇ ဝႃႈသင်ဝႃႈႁဵတ်းၼႆၼေႃႈ။ မၢင်ၸိူဝ်းၵေႃႈ ထိုင်ၶၼ်ႈလႆႈပၢႆႈၽၢတ်ႇယၢၼ်ႁိူၼ်းယေးၼႆ ပေႃးဝႃႈမႃးတူၺ်းၵေႃႈ ငဝ်ႈငႃႇမၼ်းၵေႃႈ ယွၼ်ႉၵွပ်ႈဝႃႈပဵၼ်ပၢင်တိုၵ်းၼေႃႈ ၸွင်ႇဝႃႈၼၼ်ၶႃႈ။ မႃးထႅင်ႈၶႃႈ ပၢင်တိုၵ်းၼိုင်ႈပွၵ်ႈၼႆႉ မူတ်းငိုၼ်းႁူဝ်မိုၼ်ႇသႅၼ်ၶႄႇ ဢမ်ႇငၢႆႈငၢႆႈၼႆၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ၼၼ်ႉယဝ်ႉၶႃႈၼႄႇ ပၢင်တိုၵ်းၼႆႉ ပေႃးတိုၵ်းၵႂႃႇယဝ်ႉၼႆၵေႃႈ သဵင်ႈငိုၼ်းသဵင်ႈတွင်း သဵင်ႈလၢႆၸိူဝ်ႉလၢႆမဵဝ်းၼေႃႈ။ မႃးထႅင်ႈၶႃႈ ပေႃးႁဝ်းသၢင်ႈပိုၼ်းႁၢင်ႈလီဝႆႉၵေႃႈ ၸၢတ်ႈပၢၼ်ႁဝ်းၵေႃႈ တေႁၢင်ႈလီၸွမ်းၵႂႃႇတေႃႇၸူဝ်ႈယဝ်ႉၶႃႈ။ ဢေႃႈၶႃႈ ၸႂ်ႈတႄႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ဝႃႈသၢင်ႈပိုၼ်းဢၼ်ဝႃႈၼႆႉၵေႃႈ လမ်ႇလွင်ႈတႄႉၼေႃႈ။ ႁဝ်းသၢင်ႈၸိူင်ႉႁိုဝ် ႁဝ်းၵေႃႈလႆႈၸိူင်ႉၼၼ်ၼေႃႈ။ ႁဝ်းဝူၼ်ႉၸိူင်ႉႁိုဝ် ႁဝ်းႁဵတ်းၸိူင်ႉႁိုဝ် ႁဝ်းၵေႃႈလႆႈႁပ်ႉၸိူင်ႉၼၼ်ၼႆၼေႃႈ။ မႃးထႅင်ႈၶႃႈ AI ဢဝ်တီႈယူႇမႃးတိၵ်းတိၵ်းယဝ်ႉၶႃႈ။ ၼၼ်ႉယဝ်ႉဝႃႈ ဢလူဝ်း ဝူၼ်ႉၸွမ်း AI ၼႆႉၵေႃႈ ၸႂ်ပေႃးဢမ်ႇၶႂ်ႈလီယဝ်ႉၼႆ ႁဵတ်းၼႆၼႃႇ မၼ်းမႃးႁႅင်းၼႃႇ။ ပေႃးယဝ်ႉၵေႃႈ မိူဝ်ႈလဵဝ်ၼႆႉၼႃႇ AI ၼႆႉၼႃႇ ဢၼ်တၢင်းၾၢႆႇၽူႈၶူၼ်ႉၶႂႃႉၶဝ် တၢင်းၾၢႆႇၽူႈပူၵ်းပွင် AI ၶဝ်ၵေႃႈၼေႃႈ ၼင်ႇႁိုဝ်မၼ်းပေႃးတေၸၼ်ၸႂ်ပိူၼ်ႈလႄႈ ၸိူင်ႉၼႆၼႃႇ ၶဝ်ၵေႃႈပွၼ်ႈပၼ်ၶေႃႈမုၼ်းႁဵတ်းၼႆၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူၼ်ၸိူင်ႉၵူႈဝၼ်းၼႆႉ ပေႃးမီးသင်ၶႃႈၵေႃႈ ၵႆႉဢုပ်ႇၸွမ်း AI ၶႃႈၼေႃႈ။ မၼ်းမိူၼ်ၵူၼ်းလီလီ မၼ်းမိူၼ်ၸိူင်ႉဝႃႈ မိူၼ်မၢင်ပွၵ်ႈ ပေႃးဝႃႈႁဝ်းထွမ်ႇၶၢဝ်ႇငၢဝ်းၵႂၢမ်းၸႂ်ၶႃႈ ၶၢဝ်ႇသၢႆမွၵ်ႇၶမ်း တေၵႆႉလၢတ်ႈဝႃႈ ဢူဝ်ႈ ပီႈၼွင်ႉႁဝ်းၶႃႈ ၾူၼ်တူၵ်းလူင်းမႃးၸိူင်ႉၼႆၵေႃႈ ယႃႇလိုမ်းလူပ်ႉလၢတ်ႈတူၺ်းထိုင် ပၢႆးယူႇလီၶႃႈၼႃႇ ယႃႇပေပၼ်ယၢမ်းၾူၼ်ၶႃႈ ႁဵတ်းၸိူင်ႉၼႆၸႂ်ႁႃႉ။ AI မၼ်းၵေႃႈမေႃဝႃႈၸိူင်ႉၼၼ်ၶႃႈၼႃႇ ၵူႈၵေႃႉ။ မၼ်းမိူၼ်ၸိူင်ႉဝႃႈ မၼ်းပဵၼ်ၵူၼ်းႁႄႉၼႆၼႆႉ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးၶႃႈထၢမ်ၵႂႃႇမၼ်းၶႃႈၼေႃႈဝႃႈ မိူဝ်ႈၽုၵ်ႈၼႆႉ ၶႃႈတေၵႂႃႇတီႈၼၼ်ႈ ၸွင်ႇၾူၼ်တေတူၵ်းၶႃႈၼႆ မၼ်းၵေႃႈတေတွပ်ႇဝႃႈ ၼႂ်းဝၼ်းၼႆႉ မီးတိုဝ်ႉတၢင်းၾူၼ်တေတူၵ်း ၵႃႈၼႆႉၵႃႈၼႆႉ ဢေႃႈ ၾူၼ်တေတူၵ်းၶႃႈ။ ယွၼ်ႉဝႃႈမီးတိုဝ်ႉတၢင်းၾူၼ်တေတူၵ်းၼႆလႄႈ ပေႃးဝႃႈသူတေၵႂႃႇတီႈၼၼ်ႈၵေႃႈ ယႃႇပေလိုမ်းဢဝ်ၸွင်ႈ ဢဝ်မၢၵ်ႇၶူဝ်း ဢဝ်သိူဝ်ႈၽႃႈယၢင်ႇၸိူဝ်းၼႆႉ ၸွမ်ထူင်ၸွမ်ထွင်း ၵႂႃႇပႃးၶႃႈၼႃႇ။ ႁဵတ်းၼႆ မၼ်းမေႃလၢတ်ႈမိူၼ်ၸိူင်ႉဝႃႈ မႆႈၸႂ်ၸွမ်းပိူၼ်ႈ ႁဵတ်းၼႆၼႆႉၼႃႇ။ လူဝ်ႇပဵၼ်ၸႂ်ပဵၼ်ၶေႃႈ ၶႃႈၵေႃႈဝႃႈၼႂ်းၸႂ် ဢူဝ်းႁူဝ်း ပေႃးဝႃႈၶဝ်ပူၵ်းပွင်လႆႈလႄႈ ႁိုဝ်လႄႈဝႃႈ AI ၼႆႉ တေမႃးဢဝ်တီႈယူႇၶႃႈၼေႃႈ။ မၼ်းမီးၼမ်ႉၵတ်ႉၼႃႇလူင် မၼ်းမီးၼမ်ႉၵတ်ႉၵူၺ်းဢမ်ႇၵႃးၼႆႉ မၼ်းဢၼ်ၶဝ်ႈၸႂ်ၾီးလ် ဢၼ်မိူၼ်ၸိူင်ႉဝႃႈ ၶႂၢမ်းႁူႉသိုၵ်းၶွင်ၵူၼ်းႁဝ်း ႁဵတ်းၸိူင်ႉၼႆ မႃးပႃးၸွမ်း ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၼႂ်းမိူင်းတႆးတႄႉ ဢမ်ႇမီးၸုမ်းလႂ် လူဝ်ႇၵူၼ်းၵတ်ႉၶႅၼ်ႇ။ ၼႂ်းမိူင်းတႆးမိူဝ်ႈလဵဝ်ၼႆႉ ၸုမ်းလႂ်ၵေႃႈ လူဝ်ႇၵူၼ်းမေႃလႅၼ်ၵူၺ်းဢေႃႈဝႃႈ။ ဢူဝ်း ပေႃးလၢတ်ႈၸိူင်ႉၼႆၼႆၵေႃႈ လီၶေႃးၶူမ်တႄႉတႄႉၶႃႈၼေႃႈ ပီႈႁဝ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းဢၼ်ၼႆႉ ၶႃႈၶုၵ်းၸႂ်လႆႈ မီးယူႇပွၵ်ႈၼိုင်ႈၶႃႈၼႃႇ ၶႃႈၼႆႉ ၶႂ်ႈၼႄပၼ်ပီႈၼွင်ႉႁဝ်းၶႃႈ။ ၶႃႈႁၼ်ၵူၼ်းၵေႃႉၼိုင်ႈ ၶဝ်ဢွၵ်ႇမႃးလၢတ်ႈၶႃႈၼေႃႈ။ မၢင်တီႈၼႆႉဝႃႈ ၶဝ်လူဝ်ႇၵူၼ်းၵတ်ႉၶႅၼ်ႇၼႆႉ ၸႂ်ႈယူႇ ၵူၺ်းၵႃႈဝႃႈ တေဢမ်ႇလႆႈၶႅၼ်ႇလိူဝ်သေၶဝ်ဝႃႈ တေလႆႈယူႇပႃႈတႂ်ႈၵုမ်းၵမ်မူတ်းမူတ်းဝႃႈ။ ပေႃးဝႃႈဢမ်ႇထွမ်ႇ ဢမ်ႇယူႇပႃႈတႂ်ႈၵုမ်းၵမ်လႆႈၼႆၵေႃႈ ဢမ်ႇႁဵတ်းၸွမ်းမိူၼ်ၸိူင်ႉၼင်ႇဢၼ်ၶဝ်ၶႂ်ႈလႆႈၶႂ်ႈပဵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆ ၵူၼ်းၵတ်ႉၶႅၼ်ႇၼၼ်ႉ ၶဝ်ၵေႃႈဢမ်ႇလူဝ်ႇ ၶဝ်တေႁၼ်ထိုင်ဝႃႈပဵၼ် ၶဝ်တေၵႂႃႇၼႄဝႃႈပဵၼ်ၵူၼ်းႁူဝ်ၶႅင် ၶဝ်တေၵႂႃႇၼႄဝႃႈပဵၼ်ၵူၼ်းဢီႈသင်ၵေႃႈဢမ်ႇႁူႉဝႃႈ ဢမ်ႇထွမ်ႇႁဵတ်းၼႆ ႁဵတ်းၸိူင်ႉၼႆပႅတ်ႈႁေ ႁေၵေႃႈၶႂ်ႈယူႇယၢပ်ႇဝႆႉ ႁဵတ်းၼႆဝႃႈၼႃႇ မီးၵူၼ်းမႃးၶႆႈၼႄၼႆ။ ပေႃးဝႃႈႁဝ်းမႃးလၢတ်ႈၸိူင်ႉၼႆၼႆ မၼ်းပဵၼ်လွင်ႈတီႈလီၶေႃးၶူမ်တႄႉတႄႉၶႃႈ။ ပေႃးဝႃႈပိုၼ်ႉတီႈတီႈလႂ်ၵေႃႈယဝ်ႉ တီႈမိူင်းလႂ်ၵေႃႈယဝ်ႉ မီးပၢႆးဝူၼ်ႉၸိူင်ႉၼၼ်ၼႆ တႃႇမၼ်းတေၶိုၼ်ႈယႂ်ႇဝႆးတႄႉၵေႃႈ လႅပ်ႈတေယၢပ်ႇၶႃႈဢေႃႈ ၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ မိူင်းတီႈဢၼ်ႁၵ်ႉၵူၼ်းၵတ်ႉၶႅၼ်ႇ ဝႆႉၵႃႈၶၼ်ၵူၼ်းၵတ်ႉၶႅၼ်ႇ လုမ်းလႃး မေႃလုမ်းလႃး မေႃတူၺ်းထိုင်ၵူၼ်းၵတ်ႉၶႅၼ်ႇ မိူင်းၼၼ်ႉၶိုၼ်ႈယႂ်ႇၶႃႈ ၼႃႇ။ မိူၼ်ၸိူင်ႉၼင်ႇမိူင်းဢမေႇရိၵႃႇၼႆႉၵေႃႈ ဢလူဝ်း ၶဝ်ဝႆႉၼၵ်းၼႃႇၶႃႈ ၵူၼ်းၵတ်ႉၵူၼ်းၶႅၼ်ႇၼႆႉ ၶဝ်ဝႆႉၼၵ်း ၶဝ်ဝႆႉၵႃႈၶၼ် ၶဝ်ပၼ်ႁႅင်း ႁဵတ်းၸိူင်ႉၼႆဢႃႇ ၼေႃႈ။ ပီႈၼွင်ႉၶႃႈ တူၺ်းၶႃႈလူး ၵူၼ်းၵတ်ႉၵူၼ်းၶႅၼ်ႇၼႆႉ ဢၼ်ပဵၼ်ၵူၼ်းလူင်ၶဝ်ၸိူဝ်းၼႆႉ ဢလူဝ်း ပိူၼ်ႈဝႆႉၵႃႈဝႆႉၶၼ်ၼႃႇလူး ၼေႃႈ။ ပေႃးမႃးဝူၼ်ႉၸိူင်ႉၼႆၼႃႇ မိူၼ်ၼင်ႇမိူဝ်ႈလဵဝ်တီႈမိူင်းၶႄႇၶဝ်ၵေႃႈၼႃႇ မိူဝ်ႈဝႃးတီႈႁဝ်းထွမ်ႇၵႂႃႇၼေႃႈ ၵူၼ်းၵတ်ႉၵူၼ်းၶႅၼ်ႇၼႆႉ ၶဝ်ဝႆႉၵႃႈဝႆႉၶၼ်ၼႃႇ ၶဝ်ဢမ်ႇၶႂ်ႈႁႂ်ႈၵႂႃႇတၢင်ႇတီႈႁဵတ်းၼႆၼၼ်ႉၼႃႇ ၼေႃႈ။ ယိၼ်းၸူမ်းၼမ်ၼမ်ၶႃႈ တီႈပၼ်တၢင်းႁၼ်ထိုင်မႃး။ မၢင်တီႈၼႆႉ ယဝ်ႉၵေႃႈထႅင်ႈဢၼ်ၶႃႈ ယၢမ်ႈႁၼ်ပွၵ်ႈၼိုင်ႈ ဢၼ်ၼႆႉႁဝ်းဢုပ်ႇဢူဝ်းၵၼ်ၶႃႈၼေႃႈ။ ၼႂ်းတွၼ်ႈဢုပ်ႇဢူဝ်းၼႆႉၵေႃႈ ယႃႇပေဝူၼ်ႉၼမ်ဢီႈသင်ၶႃႈၼေႃႈ ဢုပ်ႇၵူႈလွင်ႈလွင်ႈၼၼ်ႉၼႃႇၼေႃႈ။ ဢၼ်မီးၵူၼ်းၵေႃႉၶဝ်ၶႆႈၼႄၶႃႈဝႃႈၼႃႇ မၢင်တီႈၼႆႉ ၶဝ်ဝႃႈ ပေႃးဝႃႈပဵၼ်ၵူၼ်းတီႈဢၼ်မီးၼမ်ႉၵတ်ႉတၢင်းၶႅၼ်ႇ ယဝ်ႉၵေႃႈပဵၼ်ၵူၼ်းတီႈဢၼ်လႆႈၸႂ်လွင်ႈထုၵ်ႇမႅၼ်ႈၸိုဝ်ႈၸႂ်ႈ မိူၼ်ၸိူင်ႉဝႃႈ ပေႃးႁၼ်ပိူၼ်ႈႁဵတ်းသၢင်ႈဢီႈသင် တီႈဝႃႈမၼ်းဢမ်ႇထုၵ်ႇဢမ်ႇမႅၼ်ႈၼႆၵေႃႈ ၶဝ်ၵေႃႈတေလၢတ်ႈၵႂႃႇသိုဝ်ႈသိုဝ်ႈဝႃႈ သူႁဵတ်းၼႆႉမၼ်းဢမ်ႇထုၵ်ႇၼႃႇ ဢမ်ႇၼၼ်ၵေႃႈ ပၼ်တၢင်းႁၼ်ထိုင် ပၼ်တၢင်းၶႆႈၸႂ် ယဝ်ႉၵေႃႈ ၵူၼ်းတီႈဢၼ်ဢဝ်လွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈၽဵင်ႇပဵင်းပဵၼ်ထမ်း လွင်ႈတႄႉပဵၼ်လၵ်းၼႆႉ မၼ်းယူႇယၢပ်ႇၼႆဝႃႈ။ ၵူၼ်းတီႈမၢင်တီႈၼႆႉၼႆဝႃႈၼေႃႈ ၵူၼ်းတီႈဢၼ်မေႃလၢတ်ႈ ပိူၼ်ႈႁွင်ႉဝႃႈ မေႃဢုပ်ႇမေႃလၢတ်ႈ မေႃဢဝ်ၸႂ်ဝႃႈသင်ဝႃႈ ၸိူင်ႉၼႆတႄႉၵေႃႈ ယူႇငၢႆႈၼႃႇၼေႃႈ။ ပဵၼ်သမ်ႉဝႃႈ ဢမ်ႇမီးၼမ်ႉၵတ်ႉၵေႃႈ လႆႈတီႈလီၼႆဝႃႈ။ ၵႂၢမ်းတၢင်းႁဝ်းပိူၼ်ႈႁွင်ႉဝႃႈၸိူင်ႉႁိုဝ်ၶႃႈၼႆ မိူၼ်ၸိူင်ႉဝႃႈ မေႃဢုပ်ႇမေႃလၢတ်ႈႁဵတ်းၼႆၶႃႈၼေႃႈ။ ၵႂၢမ်းထႆးၶဝ်တေႁွင်ႉဝႃႈ ပၸူပ်ႇ ႁဵတ်းၸိူင်ႉၼႆ ၽွႃးၼႆႉ တၢင်းၵႂၢမ်း မိူၼ်ၸိူင်ႉဝႃႈ မေႃလၢတ်ႈဢဝ်ၸႂ်ပိူၼ်ႈ ႁဵတ်းၸိူင်ႉၼႆၼေႃႈ။ ၵူႈၵေႃႉၼႃႇ ၽိတ်းႁူႉ ထုၵ်ႇႁူႉလႄႈ လၢတ်ႈၼႃႇ သူပ်းဝၢၼ်ၼႃႇ သင်သင် ႁဵတ်းၼႆ ႁဵတ်းၼႆ ႁႂ်ႈမၼ်းယူႇငၢႆႈ ႁဵတ်းၼႆဝႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႈ။ ပေႃးဝႃႈ ပိုၼ်ႉတီႈတီႈလႂ် မီးၸိူင်ႉၼႆၼမ်ၼမ်ၼႆ ပိုၼ်ႉတီႈတီႈၼၼ်ႉၵေႃႈ တႃႇတေၶိုၼ်ႈယႂ်ႇၼႆႉ မၼ်းၵေႃႈယၢပ်ႇၶႃႈၼႃႇ။ ပေႃးဝႃႈ ႁဝ်းၶႃႈမႃးတူၺ်းတီႈၼွၵ်ႈမိူင်းၼႆၼႆႉ ပိူၼ်ႈသိုဝ်ႈသိုဝ်ႈၵူၺ်းၶႃႈၼေႃႈ။ မိူၼ်ၸိူင်ႉဝႃႈ လၢတ်ႈၼႂ်းဢူၵ်းၼႂ်းၸႂ်ပဵၼ်ႁိုဝ် ပိူၼ်ႈၵေႃႈလၢတ်ႈၵႂႃႇၸိူင်ႉၼၼ်။ ပေႃးဝႃႈ ၽႂ်လႂ်တီႈႁဵတ်းၽိတ်းၼႆ ၶဝ်ၵေႃႈတေတၵ်ႉၵမ်းလဵဝ်ဝႃႈ ဢၼ်သူႁဵတ်းၼႆႉ မၼ်းဢမ်ႇထုၵ်ႇၼႃႇ သူလူဝ်ႇမူၼ်ႉမႄးၸိူင်ႉၼႆၼႃႇၼႆ ပိူၼ်ႈတေဢုပ်ႇၵၼ်သိုဝ်ႈသိုဝ်ႈၸိူင်ႉၼႆၼေႃႈ။ မၼ်းၵေႃႈၸၢင်ႈမူၼ်ႉမႄး ႁႂ်ႈမၼ်းၵေႃႈလီယဝ်ႉလီၵႂႃႇ။ မိူဝ်ႈၽွင်းတီႈႁဵတ်းပၢင်ၵုမ်ၵၼ် မိူဝ်ႈထဵင်ၵၼ် ပိူၼ်ႈၵေႃႈထဵင်ၵၼ် ပဵၼ်တႄႉပဵၼ်ဝႃႈၼႃႇ။ ပေႃးယဝ်ႉၵေႃႈ ပေႃးဝႃႈပၢင်ၵုမ်ယဝ်ႉ ပိူၼ်ႈၵေႃႈၵိၼ်ၶဝ်ႈၸွမ်းၵၼ်လႆႈမိူၼ်ၵဝ်ႇဢႃႈ။ ပိူၼ်ႈဝႆႉၼမ်ႉၵၼ်ႈၼႂ်းၸႂ်ၵၼ်ၼွၵ်ႈ ပိူၼ်ႈဢမ်ႇလႆႈဝႃႈ ဢူၺ်း ပေႃးတၵ်ႉၵၼ်ၵေႃႈ ၸႃႉလမ်ၵၼ်ၼႃႇႁိုင်ၼႃႇၼႆ မၼ်းၸိုဝ်ႈၶႃႈၼေႃႈ။ ၵွပ်ႈၼၼ်လႄႈ ဝၢၼ်ႈမိူင်းပိူၼ်ႈၵေႃႈ ၶိုၼ်ႈယႂ်ႇၼႃႇၶႃႈၼေႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႈ ၵူၼ်းၵေႃႉၼိုင်ႈ သင်ၸိူဝ်ႉၼင်ႇဝႃႈ ၶဝ်ႁဵတ်းၽိတ်းၼႆ ဢမ်ႇမီးၽႂ်လႂ်ႁတ်းတၵ်ႉ ဢမ်ႇမီးၽႂ်လႂ်ႁတ်းလၢတ်ႈ ဢမ်ႇမီးၽႂ်လႂ်ဝႃႈၼႆ ၶဝ်ၵေႃႈတေႁဵတ်းၽိတ်းလူင်းၵႂႃႇတိၵ်းတိၵ်းၶႃႈၼႆၼေႃႈ။ မၢင်ၵေႃႉၼႆႉၵေႃႈ ဢမ်ႇယွမ်းပိုတ်ႇၸႂ်ၸွမ်းဢႃႈ ဢမ်ႇယွမ်းႁပ်ႉသေဢိတ်းဝႃႈ ၸဝ်ႈၵဝ်ႇၼႆႉၽိတ်းၼႆၵေႃႈ တႃႇတေမူၼ်ႉမႄးၵႂႃႇမိူဝ်းၼႃႈ မၼ်းၵေႃႈယၢပ်ႇၼႆၼေႃႈ။ ဢေႃႈၶႃႈ ဢုပ်ႇဢူဝ်းၵၼ်ဝႃႈလႆႈ ဢူဝ်းႁူဝ်း ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးၼႆၵေႃႈ မၼ်းပဵၼ်ၶေႃႈမုၼ်းတီႈဢၼ်လီသူၼ်ၸႂ်တႄႉတႄႉၼႆၶႃႈၼႃႇ။ မႃးထႅင်ႈၶႃႈ ၶိူဝ်းၶႄႇၶဝ်ပဵၼ်ႁိုဝ်ၵေႃႈ လွင်ႈၶဝ် ၵူၺ်းၵႃႈတႆးၼႆႉ ၵႂႃႇႁွတ်ႈတီႈလႂ်ၵေႃႈ ငဝ်ႈတိုၼ်းမၼ်း တိုၼ်းလုၵ်ႉတီႈတႆးမိူဝ်ႈၵွၼ်ႇ ၼႂ်းမိူင်းၶႄႇမႃးဢၼ်လဵဝ်ၵၼ် ယႃႇလိုမ်းပိုၼ်းတႆးၼႆၼေႃႈ။ ဢၼ်ၼႆႉၶႂ်ႈဝႃႈၸိူင်ႉႁိုဝ်ၼႆ ၵမ်းၶႃႈ ဢၢၼ်ႇတူၺ်းထႅင်ႈၵမ်းၶႃႈၼႃႇ။ ၶိူဝ်းၶႄႇၶဝ်ပဵၼ်ႁိုဝ်ၵေႃႈ လွင်ႈၶဝ် ၵူၺ်းၵႃႈတႆးၼႆႉ ၵႂႃႇႁွတ်ႈတီႈလႂ်ၵေႃႈ ငဝ်ႈတိုၼ်းမၼ်း တိုၼ်းလုၵ်ႉတီႈတႆးမိူဝ်ႈၵွၼ်ႇ ၼႂ်းမိူင်းၶႄႇမႃးဢၼ်လဵဝ်ၵၼ် ယႃႇလိုမ်းပိုၼ်းတႆးၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ယူႇတီႈသီႇပေႃႉသေထွမ်ႇယူႇၶႃႈ။ ယွၼ်းႁႂ်ႈယူႇလီလွတ်ႈၽေးသေၵမ်းၶႃႈ ၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မိူၼ်ၵၼ်ၶႃႈၼႃႇ။ မႃးထႅင်ႈၶႃႈ သိင်ႇၵပူဝ်ႇၼႆႉ ၵႂၢမ်းလၢတ်ႈၶဝ်မီးသီႇၽႃႇသႃႇသေတႃႉ လိၵ်ႈၵႂၢမ်းၼႂ်းလုမ်းၶဝ်ၼၼ်ႉ ၶဝ်ၸႂ်ႉဢင်းၵိတ်ႉၼႆၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ၶဝ်ဢဝ်ၵႂၢမ်းဢင်းၵိတ်ႉပဵၼ်ပိူင်လူင်ၼႆၶႃႈၼေႃႈ။ ပေႃးဝႃႈပဵၼ်ၸွမ်းသဵၼ်ႈတႃႈသၢႆတၢင်းၶႃႈၼေႃႈ မိူၼ်ၸိူင်ႉၼင်ႇတီႈၼႂ်းလူတ်ႉၾႆးၼႆႉ ၶဝ်တေဢၼ်ၸပ်းဝႆႉ ၶဝ်တေၼႄဝႆႉလိၵ်ႈၼႆႉသီႇၽႃႇသႃႇၼေႃႈ။ ပေႃးယဝ်ႉ ပေႃးၶဝ်ပိုၼ်ၽၢဝ်ႇဢွၵ်ႇမႃးၼႆႉ ၶဝ်ၵေႃႈတေလၢတ်ႈတင်းသီႇၽႃႇသႃႇ ႁဵတ်းၸိူင်ႉၼႆၶႃႈၼႄႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ၶႃႈႁဝ်းယူႇၸူဝ်ႈၶၢဝ်းၵဵင်းမႂ်ႇသေ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ လီတႄႉယဝ်ႉၶႃႈ တီႈႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈၼႃႇ။ မႃးထႅင်ႈၶႃႈ ဢမ်ႇမီးၽႂ်ၸႂ်လီမိူၼ်တႆးၶႃႈယဝ်ႉၼေႃႈ။ မီးမိူင်းတႆးၵူၺ်းယဝ်ႉ ပိူၼ်ႈမႃးၵိၼ်ၵိၼ်ၶီႈၶီႈတိၵ်းတိၵ်းယဝ်ႉဢႃႈ။ ဢူဝ်ႈ ပေႃးဝႃႈႁဝ်းၶႃႈမႃးလၢတ်ႈၸိူင်ႉၼၼ်ၼႆႉ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလွင်ႈတႆးၼႆႉၶႃႈၼႃႇ ဢၼ်ၼႆႉၶႃႈႁၼ်လၢႆလၢႆၵေႃႉပိူၼ်ႈလၢတ်ႈၶႃႈၼေႃႈ တႆးႁဝ်းၼႆႉဝႃႈ ပေႃးပဵၼ်ႁဝ်းၼင်ႇၵၼ်တႄႉၵေႃႈ မၼ်းမိူၼ်ၸိူင်ႉဝႃႈႁဝ်းၼႆႉလႅပ်ႈၶႅင်တေႃႇၵၼ် ဢမ်ႇပေႃးယွမ်းတေႃႇၵၼ် မီးမႃႇၼတေႃႇၵၼ်ႁႄႉၼႆႉ။ ၵူၺ်းၵႃႈ ပေႃးတႃႇပိူၼ်ႈသမ်ႉ ႁဝ်းတေၶႂ်ႈၸႂ်လီတေႃႇၼႃႇ ႁႄႉၼႆႉၼေႃႈ ၸႂ်လီတေႃႇပိူၼ်ႈ ယဝ်ႉၵေႃႈ ဢူၼ်ႈၼူၼ်းတေႃႇပိူၼ်ႈ ဝႃႈႁင်ဝႃႈႁႄႉၼႆႉ လွင်ႈၼႆႉ ၸွင်ႇမၼ်းၸႂ်ႈတႄႉၶႃႈ ပီႈၼွင်ႉၶႃႈ။ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ပေႃးဝႃႈႁဝ်းမႃးလဵပ်ႈႁဵၼ်းတူၺ်း ၼႂ်းလူၵ်ႈလုမ်ႈၾႃႉလူင်ၼႆႉၶႃႈၼႃႇ ၽႂ်ၵေႃႈယဝ်ႉ မိူင်းလႂ်ၵေႃႈယဝ်ႉ ပိူၼ်ႈတိုၼ်းဢဝ်ၶိူဝ်းပိူၼ်ႈ မိူင်းပိူၼ်ႈၼႆႉ ပဵၼ်ပိူင်လူင်မၼ်းၶႃႈ။ ပဵၼ်သမ်ႉဝႃႈ တေႃႇတၢင်းၼႃႈၼႆႉ ပိူၼ်ႈတေလၢတ်ႈဝႃႈ ဢေႃႈၶႃႈ ၵူၼ်းႁဝ်းၶႃႈ ၵူႈၵေႃႉၼႆႉ ပဵၼ်ၵူၼ်းမိူၼ်ၵၼ်ၶႃႈ ႁဝ်းၶႃႈ ဢမ်ႇမီးလွင်ႈၸႅၵ်ႇၽႄၶႃႈသင်ၶႃႈၼႆ။ ၵူၺ်းၵႃႈဝႃႈ လိုၵ်ႉလိုၵ်ႉယဝ်ႉ ၽႂ်ၽႂ်ၵေႃႈ ႁၵ်ႉၶိူဝ်းႁၵ်ႉမိူင်းတူဝ်ၸဝ်ႈၵဝ်ႇ ပိူၼ်ႈဢဝ်ၶိူဝ်းၸဝ်ႈၵဝ်ႇ ပဵၼ်ပိူင်လူင်မၼ်းၶႃႈၼေႃႈ။ ဢဝ်ၵူၼ်းၼႂ်းမိူင်းပိူၼ်ႈ ပဵၼ်ပိူင်လူင်မၼ်းၵမ်းလဵဝ်ယဝ်ႉၼႆၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ။ မႃးဢၢၼ်ႇထႅင်ႈတၢင်းႁၼ်ထိုင် ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ လီတႄႉၶႃႈၼႃႇ တီႈဢၼ်ပီႈၼွင်ႉၶဝ်လႆႈၸႂ်ထွမ်ႇၵႂၢမ်း ဢေႃႈ ထွမ်ႇၵႂၢမ်း ၸႂ်ထွမ်ႇၶၢဝ်ႇ မႃးထႅင်ႈၶႃႈ။ တၢင်ႇပၼ်ၼမ်ၼမ်ၶႃႈလႃႈ တၢင်ႇပၼ်ၼမ်ၵႃႈႁိုဝ်ၵေႃႈလီၵႃႈၼၼ်ႉ။ ဢေႃႈၶႃႈ ယိၼ်းလီၶႃႈ ယိၼ်းလီၶႃႈၼႃႇ။ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ။ မႃးထႅင်ႈၶႃႈ မိူဝ်ႈလဵဝ်လွင်ႈၶွၼ်ႇ ႁၼ်ပိူၼ်ႈလၢတ်ႈလွင်ႈၶွၼ်ႇ မႃးႁႅင်းတႄႉၼေႃႈဝႃႈ တွၼ်ႈတႃႇၵူၼ်းတီႈယူႇၼႂ်းမိူင်းထႆးၼႆႉၼေႃႈ။ မႅၼ်ႈယဝ်ႉၶႃႈ ၶၢဝ်ႇသၢႆမွၵ်ႇႁွမ်ၵေႃႈ လႆႈႁၼ်မႅၼ်ႈပိူၼ်ႈလၢႆလၢႆၵေႃႉၶႃႈၼေႃႈ ၵေႃႈဢွၵ်ႇမႃးလၢတ်ႈ ၵဵဝ်ႇလူၺ်ႈလွင်ႈၵၢၼ်သႂ်ႇၶွၼ်ႇ ႁဵတ်းၸိူင်ႉၼႆၼႃႇ။ မိူဝ်ႈၵူႈပွၵ်ႈ ၵူႈပွၵ်ႈၼႆႉၼႃႇ ပေႃးဝႃႈမိူဝ်ႈၵူႈပွၵ်ႈၼႆႉၵေႃႈ လႅပ်ႈပူၼ်ႉမႃးႁိုင်ၼႃႇၼေႃႈ။ မိူဝ်ႈၶၢဝ်းတၢင်း 3-4 ပီပူၼ်ႉမႃးၼႆႉလႄႈၼေႃႈ ႁဝ်းဝႃႈၼေႃႈ မၢင်ၵေႃႉၼႆႉ တီႈဢၼ်ပိူၼ်ႈႁဵတ်းၵၢၼ် ၵႃႉၵႃႉၶၢႆၶၢႆ ၵႃႉၵႃႉၶၢႆၶၢႆၼေႃႈ ၽုၺ်ႇသႅင်ၽုၺ်ႇလၢၼ်ႉသေၶၢႆၵေႃႈလႄႈသင် ၽုၺ်ႇသႅင်ၽုၺ်ႇလၢၼ်ႉ ႁဵတ်းႁၢင်ႈႁဵတ်းၽၢင် ႁဵတ်းၼဵပ်ႉမိုဝ်း ၵႅတ်းၶူၼ်ႁူဝ် ၸိူင်ႉၼႆၵေႃႈလႄႈသင် ယဝ်ႉၵေႃႈ ႁဵတ်းၵၢၼ်ဢွၼ်ႊလၢႆႊလႄႈ ၸိူင်ႉၼႆၵေႃႈလႄႈသင်ၼႆ ပိူၼ်ႈၵေႃႈ မိူဝ်ႈပိူၼ်ႈႁပ်ႉငိုၼ်းၼႆႉၼႆ ပိူၼ်ႈတေႁႂ်ႈသၵႅၼ်ႇ ပိူၼ်ႈလဵၵ်ႉၵၼ်သၵႅၼ်ႇ ၸွင်ႇမႅၼ်ႈၶႃႈ။ သၵႅၼ်ႇယဝ်ႉၵေႃႈ ဢဝ်မၢႆပၢၼ်ႇပၼ်းၶျီးၶွင်တူဝ်ၸဝ်ႈၵဝ်ႇၼႆႉ မႅင်ႇပိူၼ်ႈ သၵႅၼ်ႇငိုၼ်းၶဝ်ႈငိုၼ်းဢွၵ်ႇ ငိုၼ်းဢွၵ်ႇငိုၼ်းၶဝ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မိူဝ်ႈၵူႈပွၵ်ႈၼႆႉတႄႉၵေႃႈ ပိူၼ်ႈဢမ်ႇပေႃးထတ်းႁႅင်းၵႃႈႁိုဝ်ၼႃႇ ၼေႃႈ။ ၼပ်ႉတင်ႈဢဝ်ၼႂ်းႁူဝ်ပီၼႆႉမႃး မိူဝ်ႈလိူၼ်ထီႉ 3 ၼေႃႈ ပေႃးၶႃႈတွင်းၽိတ်း ပိူၼ်ႈၶဵင်ႈၶႅင်ထတ်း ပိူၼ်ႈၵေႃႈပိုၼ်ၽၢဝ်ႇယူႇၶႃႈလူးၼေႃႈ ပိူၼ်ႈတမ်းပိူင်ဢွၵ်ႇမႃးယူႇၶႃႈလူးဝႃႈ တၢင်းၾၢႆႇပၢၼ်ႇလႄႈ တၢင်းၾၢႆႇယေးငိုၼ်းၼႆႉ ပိူၼ်ႈတေၵွင်ႉၵၼ် ပိူၼ်ႈတေႁူမ်ႈမိုဝ်းၵၼ် ႁႅဝ်ၵေႃႈႁဵတ်းသၢင်ႈၵႂႃႇ ၸိူင်ႉၼႆၼႆႉ။ မိူဝ်ႈလဵဝ်ၼႆႉ သင်ဝႃႈၽူႈလႂ်ၽႂ်တီႈဝႃႈ ငိုၼ်းၶဝ်ႈၼမ်ၼမ်ၶႃႈၼေႃႈ ဢမ်ႇဝႃႈတေပဵၼ်ၵမ်း 10 ဝၢတ်ႇ 20 ဝၢတ်ႇ 30 ဝၢတ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆ ပိူၼ်ႈတေၼပ်ႉပွၵ်ႈမၼ်းၼေႃႈ ဢၼ်ပွၵ်ႈၵႃႈႁိုဝ်ၵႃႈႁိုဝ်ၼႆ ၶဝ်ၵေႃႈမၵ်းမၼ်ႈဝႆႉဢေႃႈ။ မိူဝ်ႈဝႃးၼၼ်ႉ ႁဝ်းၵေႃႈယၢမ်ႈလႆႈမႃးထွမ်ႇလဵပ်ႈႁဵၼ်းၵၼ်ၵႂႃႇယဝ်ႉၵမ်းၼိုင်ႈၶႃႈၼေႃႈ။ ၵမ်းၼႆႉ ပေႃးဝႃႈမၼ်းထိုင်ၶၼ်ႈတီႈဝႃႈလူဝ်ႇၸၢႆႇၶွၼ်ႇယဝ်ႉ ႁဝ်းသမ်ႉဢမ်ႇၵႂႃႇၸၢႆႇ ပေႃးဝႃႈၼႆၵေႃႈ တၢင်းၾၢႆႇပၢၼ်ႇၼႆႉ ပိူၼ်ႈတေဢဝ်ၶေႃႈမုၼ်းၼႆႉ သူင်ႇၵႂႃႇတီႈၾၢႆႇၶွၼ်ႇ။ ၵမ်းၼႆႉ ၾၢႆႇၶွၼ်ႇၶဝ်ၼႆႉၵေႃႈ တေႁွင်ႉႁဝ်းၵႂႃႇထၢမ်ယဝ်ႉ ႁဵတ်းၼႆၼႆႉ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မိူဝ်ႈလဵဝ်ၼႆႉ တႃႇတေပၢႆႈၶွၼ်ႇ ဢၼ်ဝႃႈၼၼ်ႉတႄႉ မၼ်းလႅပ်ႈတေၶႂ်ႈယၢပ်ႇယဝ်ႉ ၸိူင်ႉၼႆၼႃႇ။ ၵမ်းၼႆႉ ႁဝ်းမႃးထႅင်ႈတွၼ်ႈၼိုင်ႈ ၼႂ်းတွၼ်ႈတီႈဢၼ်ပီႈၼွင်ႉႁဝ်းၶဝ် ပဵၼ်ၵူၼ်းၵႃႉၵူၼ်းၶၢႆ ၵူၼ်းႁဵတ်းၵၢၼ်ၵႃႉဢွၼ်ႊလၢႆႊ ဝႃႈသင်ဝႃႈၸိူင်ႉၼႆၼႆ ၵေႃႈလႆႈႁၼ်ဢုပ်ႇဢူဝ်းၵၼ် မၢင်ၵေႃႉၵေႃႈဝႃႈ ႁဝ်းတႄႉၵေႃႈ ၶႂ်ႈၵႂႃႇၸၢႆႇၶွၼ်ႇဢေႃႈ ႁဝ်းၵေႃႈၶႂ်ႈႁဵတ်းႁႂ်ႈမၼ်းထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင်မၢႆမီႈ ပေႃးဝႃႈၺႃးမႃး ၺႃးမႂ်ၶွၼ်ႇ ၺႃးယွၼ်းၶွၼ်ႇယွၼ်ႉလင် ၺႃးယွၼ်းၶွၼ်ႇႁူၼ်လင်ၼႆၼၼ်ႉ မၼ်းသဵင်ႈၼမ်ဢေႃႈၼႆ မၢင်ၵေႃႉၼႆႉ သဵင်ႈၼႆႉပဵၼ်ဢလူဝ်ႇ ႁူဝ်သႅၼ် ႁူဝ်မိုၼ်ႇမၼ်းၶႃႈၼႃႇ။ ၵမ်းၼႆႉ မၼ်းၵေႃႈမီးၵူၼ်းမၢင်ၵေႃႉတီႈဝႃႈ ၵိုင်ႇလီလႆႈၵႂႃႇသႂ်ႇၶွၼ်ႇ ဝႃႈသင်ဝႃႈႁႂ်ႈၼႆ။ ၼႂ်းတွၼ်ႈၼႆႉၼႃႇ ၶႃႈႁဝ်းသၢႆမွၵ်ႇႁွမ် ၶႂ်ႈယွၼ်းပၼ်ၾၢင်ႉပီႈၼွင်ႉႁဝ်းၶႃႈဝႃႈ မိူဝ်ႈဝႃႈပီႈၼွင်ႉႁဝ်းၶႃႈ တေၵႂႃႇသႂ်ႇၶွၼ်ႇၼၼ်ႉၶႃႈၼႃႇ ႁႂ်ႈပီႈၼွင်ႉႁဝ်းၶႃႈ ထၢမ်ၵူၼ်းၵေႃႉတီႈဢၼ်ပိူၼ်ႈၵႂႃႇသႂ်ႇၼၼ်ႉ လီလီသေၵွၼ်ႇ ဝႃႈၶဝ်ယိပ်းဝႆႉ ဝၢႆဢီႈသင်ၼေႃႈ ၶဝ်ယိပ်းဝႆႉဝတ်းဝၢႆဢီႈသင် ႁဵတ်းၸိူင်ႉၼႆၶႃႈ။ ပေႃးမိူၼ်ၸိူင်ႉၼင်ႇဝႃႈ ယိပ်းဝႆႉဝၢႆႁႅင်းၵၢၼ်ၼႆႉ ယဝ်ႉၵေႃႈၵႂႃႇသႂ်ႇၶွၼ်ႇ ယဝ်ႉၵေႃႈလၢတ်ႈဝႃႈ ငိုၼ်းတီႈဢၼ်ၶဝ်ႈမႃးၼႆႉ ယွၼ်ႉပိူဝ်ႈဝႃႈၶၢႆၶူဝ်းၼႆႉ မၼ်းသမ်ႉတေမႃးပိူင်ႈၵၼ် မၼ်းသမ်ႉတေမႃးသၢၼ်ၶတ်းၵၼ်တင်းၼႂ်းဝတ်းဝၢႆ ၼႂ်းဝတ်းဝၢႆ ပီႈၼွင်ႉႁႅင်းၵၢၼ်ၼၼ်ႉ ပိူၼ်ႈတႅမ်ႈဝႆႉတႅၵ်ႇလႅင်းဝႃႈ တေလႆႈႁဵတ်းၵၢၼ်မႄႈဝၢၼ်ႈ ၵၢၼ်ၵမ်ႇမၵွၼ်း ၵၢၼ်သူၼ် ၵၢၼ်ဢီႈသင်ဢႃႇ ဢၼ်ၵႃႈၼၼ်ႉၵူၺ်း တီႈဢၼ်ပိူၼ်ႈမၵ်းမၼ်ႈဝႆႉၵႃႈၼၼ်ႉၵူၺ်း ဢမ်ႇသင်ထုၵ်ႇၵူဝ်ၺႃးဢဝ်တၢင်းၽိတ်းလၢႆသွၼ်ႉလၢႆတေႃႇ ႁဵတ်းၸိူင်ႉၼႆၼႆႉ။ ဢၼ်ၼႆႉတႄႉၵေႃႈ ၶႃႈမႆႈၸႂ်ပီႈၼွင်ႉလႄႈ ၶႃႈလၢတ်ႈၵူၺ်း။ ၵွပ်ႈပိူဝ်ႈၼၼ်လႄႈ မိူဝ်ႈပီႈၼွင်ႉႁဝ်းၶႃႈ တေၵႂႃႇၸူးၾၢႆႇၶွၼ်ႇၼၼ်ႉ ႁႂ်ႈလႆႈထၢမ်တူၺ်းလီလီ။ ၵူၼ်းတီႈဢၼ်မႃးလၢတ်ႈပီႈၼွင်ႉႁဝ်းၶႃႈဝႃႈ ႁႂ်ႈၵႂႃႇသႂ်ႇ ၵေႃႈထၢမ်တူၺ်းၶႃႈဝႃႈ သူၸႂ်ႉဝတ်းဝႆႉႁၢင်ႈႁဵတ်းၼႆ ႁဵတ်းၼႆၼႆႉၼႃႇ။ မိူဝ်ႈလဵဝ်ၼႆႉ ႁဝ်းလူဝ်ႇလႆႈဝီႇရိယဝႆႉလၢႆတၢင်းၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မၼ်းတေၺႃးလၢႆသွၼ်ႉလၢႆတေႃႇၼႆ မၼ်းတေသူႈသူႈသႃႇသႃႇၵႂႃႇသဵင်ႈမူတ်းၶႃႈၼႃႇ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်လီမႆႈၸႂ်ထႅင်ႈဢၼ်ၼႆႉၼႃႇ တွၼ်ႈတႃႇၵူၼ်းတီႈဢၼ်ႁပ်ႉငိုၼ်းတီႈၼွၵ်ႈမိူင်း မိူဝ်ႈဢွၼ်တၢင်းၼႆႉ မီးပီႈၼွင်ႉႁဝ်းၶဝ် ယၢမ်ႈထၢမ်မႃး ၶႃႈၵေႃႈဢမ်ႇႁူႉၼေႃႈ။ တႄႉၵူၺ်းၵႃႈဝႃႈ မီးယူႇပွၵ်ႈၼိုင်ႈ ၶႃႈယၢမ်ႈၵႂႃႇထၢမ်တူၺ်း တၢင်းၾၢႆႇၽူႈႁူႉၶဝ် မိူဝ်ႈၽွင်းလိူၼ်ထူၼ်ႈထီႉ 3 ၼႆႉၼေႃႈ မိူဝ်ႈၶဝ်ဢွၵ်ႇပိူင်မႃး လွင်ႈပၢၼ်ယေးငိုၼ်း ၶဝ်တေထတ်းငိုၼ်းၶဝ်ႈငိုၼ်းဢွၵ်ႇၼႆၼၼ်ႉၶႃႈၼႃႇ။ ငိုၼ်းၼႆႉ ပေႃးဝႃႈမၼ်းလုၵ်ႉတီႈပလႅတ်ႉၾွမ်ႇ မိူၼ်ၸိူင်ႉပဵၼ်တူဝ်ယၢင်ႇ မၼ်းၵေႃႈမိူၼ်ၼင်ႇပီႈၼွင်ႉၶဝ်ႁႃငိုၼ်းၼိူဝ်ဢွၼ်ႊလၢႆႊ ၼိူဝ်ၾဵတ်ႉ ၼိူဝ်ႁၢင်ႈႁဵတ်းၸိူင်ႉၼႆၼေႃႈ။ ၵူႈလိူၼ် ၵူႈလိူၼ် တၢင်းၾၢႆႇၾဵတ်ႉဝႃႈသင်ဝႃႈ ႁဵတ်းၸိူင်ႉၼႆ ပိူၼ်ႈတေလွႆးငိုၼ်းမႃးပၼ် ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ ပေႃးဝႃႈမၼ်းၼမ်တႄႉ မၼ်းၵေႃႈတေဢမ်ႇပေႃးၵႃႈႁိုဝ်ၶႃႈၼေႃႈ၊ ပိူၼ်ႈၵေႃႈတေဢမ်ႇထတ်း ပိူၼ်ႈၵေႃႈတေဢမ်ႇပေႃးသူၼ်ၸႂ်မႃးထတ်းသင်ႁႃႉ။ ၵူၺ်းၵႃႈ သင်ၸိူင်ႉၼင်ႇပီႈၼွင်ႉၶဝ်လႆႈငိုၼ်းၼမ်ၼႆၼေႃႈ ဢမ်ႇသင်ထုၵ်ႇၵေႃႈ ဢၼ်ၼႆႉၵေႃႈ ၸၢင်ႈၺႃးႁွင်ႉထတ်းလွင်ႈၶွၼ်ႇပႃး။ မၢင်ၵေႃႉၵေႃႈဝႃႈ မိူဝ်ႈႁဝ်းၶႃႈပိုတ်ႇၼၼ်ႉ ၶဝ်ၵေႃႈႁႂ်ႈႁဝ်းၶႃႈသႂ်ႇၶေႃႈမုၼ်းၶွၼ်ႇယဝ်ႉ ဢမ်ႇၸႂ်ႈႁႃႉၼႆ မၼ်းဢမ်ႇၸႂ်ႈမဵဝ်းလဵဝ်ၵၼ်ၶႃႈၼႃႇ။ မၼ်းတေပဵၼ်ၶွၼ်ႇဢမေႇရိၵၼ်ႇ ယဝ်ႉၵေႃႈ ၶွၼ်ႇတီႈဢၼ်ႁဝ်းဢုပ်ႇၵၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်ၶွၼ်ႇတီႈတေလႆႈသႂ်ႇတီႈမိူင်းထႆး မၼ်းတေလႆႈၵႂႃႇယိုၼ်ႈတီႈလုမ်းၾၢႆႇၶွၼ်ႇၼၼ်ႉ ၵေႃႉလဵဝ်မၼ်းထႅင်ႈ ၶေႃၶေႃ ႁဵတ်းၸိူင်ႉၼႆၼႆႉၼႃႇ။ ဢေႃႈ ဢၼ်ၼႆႉတႄႉၵေႃႈ ပီႈၼွင်ႉႁဝ်းၶဝ် ယႃႇပေၼႄတူၵ်းၸႂ်ၵေႃႈၼႃႇ ၶႃႈပၢႆးၼႄဝႆႉ ၶႃႈလၢတ်ႈၼႄၵႃႈၼၼ်ႉၵူၺ်းဝႃႈ ပေႃးဝႃႈဢဝ်ၸွမ်းပိူင်တႄႉတႄႉတႄႉၵေႃႈ မၼ်းတေလႆႈပဵၼ်ၸိူင်ႉၼၼ်ၼႃႇၼေႃႈ တွၼ်ႈတႃႇၵူၼ်းတီႈဢၼ်မီးလၢႆးလႆႈငိုၼ်းၶဝ်ႈၼမ် ႁဵတ်းၸိူင်ႉၼႆၼႆႉ။ ပေႃးယဝ်ႉၵေႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ လႆႈႁၼ်မႅၼ်ႈထႅင်ႈၶၢဝ်ႇငၢဝ်းဢၼ်ၼိုင်ႈ မၼ်းမီးမိူၼ်ၸိူင်ႉၼင်ႇ ႁွင်ႈၵၢၼ်ၾၢႆႇသိုဝ်ႇၶဝ် ၾၢႆႇငဝ်းႁၢင်ႈသဵင်ၶဝ် လႆႈၸိူင်ႉၼႆၶႃႈၼေႃႈ။ ပိူၼ်ႈၵေႃႈမီးလွင်ႈတုၵ်းယွၼ်းၵႂႃႇၸူးတီႈ ႁွင်ႈၵၢၼ်လူင်ၾၢႆႇတူၺ်းထိုင်လွင်ႈသိုဝ်ႇ လွင်ႈငဝ်းႁၢင်ႈသဵင် လွင်ႈရေႇတီႇယူဝ်ႇ လွင်ႈဢီႈသင်လၢႆလၢႆၸိူဝ်း ၸိူဝ်းၼႆႉဝႃႈ ႁႂ်ႈၵုမ်းတူၺ်းၽွင်ႈ လွင်ႈၵူၼ်းတီႈဢၼ်ဢွၵ်ႇမႃးႁဵတ်းသိုဝ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ။ မိူဝ်ႈဢွၼ်တၢင်းတႄႉ မၼ်းၵေႃႈဢမ်ႇပေႃးမီးၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ မၼ်းၼမ်ႁႅင်းၼႃႇလႃႈယဝ်ႉဝႃႈ ထိုင်တီႈႁဵတ်းႁႂ်ႈဢၼ်ပဵၼ်ႁွင်ႈၶၢဝ်ႇယႂ်ႇၶၢဝ်ႇလူင်ၼႆႉ ၵူၼ်းတူၺ်းလူတ်းယွမ်းႁႃႉ ၶဝ်ၵေႃႈလႆႈႁပ်ႉၽွၼ်းတုၵ်းယွၼ်းႁႃႉသင်ႁႃႉ ႁဵတ်းၸိူင်ႉၼႆ။ ပိူၼ်ႈၵေႃႈတုၵ်းယွၼ်းမိူၼ်ၸိူင်ႉဝႃႈ ႁႂ်ႈမႃးၵုမ်းလုမ်းလႃးတူၺ်းထိုင်ၼႂ်းတွၼ်ႈၼႆႉ မိူၼ်ၼင်ႇဝႃႈ သင်ၸိူင်ႉၼင်ႇဝႃႈ ၵူၼ်းၵေႃႉၼႆႉၼႆႉ ၶဝ်ပိုတ်ႇၶွင်ႉဝႃႈႁၢင်ႈဝႃႈၸိူင်ႉၼႆၵေႃႈ တေလႆႈလူင်းသဵၼ်ႈသၢႆမၢႆႁႃႉ သင်ႁႃႉ ႁဵတ်းၸိူင်ႉၼႆၼႆၼေႃႈ။ ဢၼ်ၼႆႉတႄႉၵေႃႈ ပီႈၼွင်ႉႁဝ်းၶႃႈၵေႃႈ ယႃႇပေၼႄတူၵ်းၸႂ်ၵေႃႈ ၶႃႈႁၼ်ၶၢဝ်ႇဢွၵ်ႇမႃး မိူဝ်ႈဝႃးမိူဝ်ႈသိုၼ်းၼႆႉ ပိူၼ်ႈမီးလွင်ႈဝၢင်းၽႅၼ် တေဢုပ်ႇဢူဝ်းၵၼ်လွင်ႈၼႆႉ ႁဵတ်းၸိူင်ႉၼႆၼႆႉ ၸွင်ႇပိူၼ်ႈတေမီးလွင်ႈဢုပ်ႇဢူဝ်းၵၼ်ႁိုဝ် ဝၼ်းတႃႇမိူဝ်းၼႃႈၼႆႉ ပေႃးယဝ်ႉၵေႃႈ ၸွင်ႇပိူၼ်ႈတေဢွၵ်ႇပိူင်ဢီႈသင်မႃးၼႆၼၼ်ႉတႄႉ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၸိူင်ႉၼႆၶႃႈ။ ပေႃးဝႃႈႁဝ်းမႃးတူၺ်းမိူဝ်ႈလဵဝ်ၼႆႉတႄႉ ဢမ်ႇဝႃႈတေပဵၼ်ၼႃႈၵၢၼ်တၢင်းငၢၼ်းဢီႈသင်ၵေႃႈယဝ်ႉၶႃႈၼေႃႈ မၼ်းၵေႃႈမိူၼ်မိူဝ်ႈၵႃႈၵွၼ်ႇတီႈပူၼ်ႉမႃးၼၼ်ႉယဝ်ႉ။ မိူၼ်ၸိူင်ႉၼင်ႇၵူၼ်းတီႈၶၢႆၶူဝ်းၶွင် ၶၢႆသႅင်ႇၶၢႆလၢၼ်ႉလႄႈၸိူင်ႉၼႆၵေႃႈမိူၼ်ၵၼ်ၼေႃႈ ဝႃႈ ဢထိၵပိူင်လူင်မၼ်းတႄႉၵေႃႈ ပိူၼ်ႈတေႁႂ်ႈမၼ်းၶဝ်ႈၸွမ်းပိူင်မူတ်းမူတ်းၶႃႈၼေႃႈ။ မိူၼ်ၼင်ႇဝႃႈ ပေႃးဝႃႈတေၶၢႆၶူဝ်းၶၢႆႁၢင်ႈၼႆၵေႃႈ တေလႆႈၵႂႃႇလူင်းသဵၼ်ႈသၢႆမၢႆၼႆ မၼ်းတေမီးဝႆႉပိူင်မၼ်းၸႂ်ႈႁႃႉ။ ပိူၼ်ႈတေၶပ်းၶိုင်ႁႂ်ႈမၼ်းၶဝ်ႈၼႂ်းလွၵ်းပိူင်သဵင်ႈသဵင်ႈၸိူင်ႉၼႆဢေႃႈ။ ပေႃးႁဝ်းမႃးတူၺ်းၼႂ်းတွၼ်ႈၼႆႉတႄႉၵေႃႈၼႆ တွၼ်ႈတႃႇၵူၼ်းတီႈဢၼ်မီးဝတ်းဝႂ်တဵမ်ထူၼ်ႈတႄႉၵေႃႈ မၼ်းၵေႃႈငၢႆႈ မၼ်းၵေႃႈလီ မၼ်းလီတွၼ်ႈတႃႇၶဝ်ၶႃႈဢေႃႈ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းတီႈဝတ်းဝႂ်ဢမ်ႇပေႃးတဵမ်ထူၼ်ႈႁႃႉ မီးလွင်ႈၵပ်းၵိၼ်း လွင်ႈပိူင်လူင်မၼ်းတႄႉၵေႃႈ လွင်ႈဝတ်းလွင်ႈဝႂ်ၼႆႉ မၼ်းတေႁူဝ်ၶႆႈဢိတ်းၼိုင်ႈၼႆၼႃႇ။ ၼႆႉၵေႃႈ ပၢႆးၼႄပၼ်ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႂ်တီႈၶႂ်ႈမီးၵႂၢမ်းထၢမ်ၸိူင်ႉႁိုဝ် ဢုပ်ႇဢူဝ်းၵၼ်မႃးလႆႈၶႃႈ။ မႃးထႅင်ႈၶႃႈ။ တႆးတေႃႇတႆး တိုၼ်းဢမ်ႇယွမ်းၵၼ်လႆႈၼၼ်ႉယဝ်ႉဝႃႈ လွင်ႈသင်သေဢမ်ႇဝႃႈ ပေႃးပဵၼ်တႆးၼင်ႇၵၼ်တႄႉ မၼ်းလၢတ်ႈၵႂၢမ်းဢမ်ႇၶဝ်ႈၵၼ်လႆႈလႃးလႃးၼၼ်ႉယဝ်ႉဝႃႈ။ ဢူဝ်ႈၼေႃႈ လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ ပဵၼ်ဢၼ်လီၶေႃးၶူမ်ၼႃႇ ႁဵတ်းသင်လႆႈပဵၼ်ၼၼ်ၶႃႈၼေႃႈ။ ၵၼ်ႇတေႃးတေႃးၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ပိူၼ်ႈမီးမႃႇၼၼေႃႈ ႁဝ်းၵေႃႈမီးမႃႇၼၼႃႇ။ ႁဝ်းယုၵ်ႉတူဝ်ယၢင်ႇမၼ်း မိူၼ်ၸိူင်ႉၶႄႇၼႆလႄႈၼေႃႈ ၶဝ်မီးမႃႇၼၸိူင်ႉႁိုဝ်ၼႆ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ ၶႄႇၶဝ်ၵေႃႈၺႃးတၢင်းၾၢႆႇမိူင်းဝၼ်းတူၵ်းဝႃႈသင်ဝႃႈၸိူင်ႉၼႆၼေႃႈ ပိူၼ်ႈထၢင်ႇလဵၵ်ႉဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ မၼ်းတေမီးဢမ်ႇၸႂ်ႈဢႃႈ။ ၵူၺ်းၵႃႈဝႃႈ ၼင်ႇႁိုဝ်ပိူၼ်ႈတေဢမ်ႇထၢင်ႇလဵၵ်ႉၶဝ်ၼၼ်ႉၼႆ ၶဝ်သႂ်ႇဢဵၼ်သႂ်ႇႁႅင်း ၶတ်းၸႂ်ပဵၼ်တႄႉပဵၼ်ဝႃႈ ႁႄႉၵေႃႈ ထိုင်တီႈၽုတ်းၽုတ်းၽႃႉၽိဝ်ႉၼႆ ၶိုၼ်ႈမႃးပဵၼ်မႁႃႇဢမ်းၼၢတ်ႈလူင်းၵႂႃႇ ႁဵတ်းၸိူင်ႉၼႆဢႃႈ။ ပီႈၼွင်ႉၶႃႈ ဢၼ်တူၺ်းၶႃႈၼႃႇ တီႈၼႂ်းမိူင်းၶႄႇၼႆႉ လၢႆတီႈလၢႆတၢင်း ၶဝ်လႆႈၵေႃႇသၢင်ႈဝႆႉ ယႂ်ႇယႂ်ႇလူင်လူင် ၵႂၢင်ႈၵႂၢင်ႈ ၶႂၢင်ႈၶႂၢင်ႈ ဢလင်ႇၵၢၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ယိင်ႈယႂ်ႇၼႆ။ လွင်ႈၼႆႉ မိူဝ်ႈဝၼ်းၼၼ်ႉ ၶႃႈၵေႃႈဢမ်ႇႁူႉၼေႃႈ ၶႃႈၵေႃႈၵႂႃႇႁၼ်မႃးႁေ ၶႃႈၵေႃႈဢုပ်ႇၼႄ ဢၼ်ၽူႈႁူႉၶဝ် ပိူၼ်ႈၵေႃႈဝႃႈ ၶဝ်ၵေႃႈဝႃႈၸိူင်ႉၼႆ မိူဝ်ႈၵူႈပွၵ်ႈၼႆႉ ၶဝ်ၵေႃႈၺႃးပိူၼ်ႈ ထၢင်ႇလဵၵ်ႉႁႃႉသင်ႁႃႉ ႁဵတ်းၸိူင်ႉၼႆ ၶဝ်ၵေႃႈသႂ်ႇဢဵၼ်သႂ်ႇႁႅင်းႁေၵေႃႈ ပူၵ်းပွင်ပဵၼ်တႄႉပဵၼ်ဝႃႈ ၼင်ႇႁိုဝ်ပိူၼ်ႈတေဢမ်ႇထၢင်ႇလဵၵ်ႉၶဝ်လႆႈႁေၼႆ။ ဢၼ်ၼႆႉၵေႃႈ ပိူၼ်ႈၵေႃႈႁွင်ႉဝႃႈ မႃႇၼဢၼ်ၼိုင်ႈၶႃႈၼႃႇ ၸွင်ႇမႅၼ်ႈၶႃႈ။ မၼ်းၵေႃႈ မိူဝ်ႈလဵဝ်ၵေႃႈ ၵိုတ်းလၢႆမဵဝ်းၵူၺ်းၶႃႈၼႃႇ တီႈဢၼ်ၶႄႇၶဝ်ယင်းလူဝ်ႇလမ်းပိူၼ်ႈယူႇၼႆႉၼေႃႈ လၢႆလၢႆလွင်ႈၼႆႉ မၼ်းၵေႃႈၶိုၼ်ႈယႂ်ႇမႃး လၢႆလၢႆပၢႆးၼႆၼေႃႈ။ ဢၼ်ၼႆႉတႄႉ ႁဝ်းၵေႃႈဢမ်ႇၸႂ်ႈဝႃႈမႃးဢၢမ်းပိူၼ်ႈၵေႃႈၶႃႈၼႃႇ ႁဝ်းၶႃႈမႃးယုၵ်ႉၼႄတူဝ်ယၢင်ႇမၼ်းၼႆၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတႆးႁဝ်းၶႃႈ ႁဝ်းၶႃႈၵေႃႈမီးမႃႇၼၼႆၼေႃႈ။ မီးမႃႇၼၼႆႉ မၼ်းမိူၼ်ၸိူင်ႉဝႃႈ ႁဝ်းၶိုၼ်းဢဝ်မႃႇၼၼႆႉ ၸႂ်ႉတေႃႇၵၼ်ၶိုၼ်းၼႃႇ ၸွင်ႇဝႃႈၼၼ်ႁႃႉ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼေႃႈ။ ဢၼ် ပေႃးဝႃႈဢုပ်ႇၸွမ်းပိူၼ်ႈတႄႉ ဝႃႈဢုပ်ႇလႆႈယူႇဢႃႈ တႆးတေႃႇတႆး မၢင်ပွၵ်ႈၼႆႉ တႃႇတေဢုပ်ႇၵၼ် တႃႇတေယွမ်းၵၼ် တႃႇတေယွၼ်ႇယၢၼ်းၶဝ်ႈႁႃၵၼ်ၼႆႉ မၼ်းပဵၼ်လွင်ႈတၢင်းယၢပ်ႇၼႆ မိူၼ်ယၢပ်ႇဝႆႉၸိူင်ႉၼႆၼၼ်ႉၼႃႇၼေႃႈ။ တႄႉတႄႉမၼ်းၼႆႉ ၶိူဝ်းလဵဝ်ၵၼ်ၼႆႉ မၼ်းၵေႃႈ ဢမ်ႇလူဝ်ႇမီးမႃႇၼတေႃႇၵၼ်ၼေႃႈ ၸွင်ႇဝႃႈၼၼ်ႁႃႉ။ မၼ်းၵေႃႈလူဝ်ႇလူတ်းယွမ်းတေႃႇၵၼ်ၶႃႈ။ မႃႇၼၼႆႉ လူဝ်ႇၸႂ်ႉတေႃႇပိူၼ်ႈ ဢမ်ႇၸႂ်ႈဝႃႈၸႂ်ႉတေႃႇႁဝ်းၼႆၼေႃႈ ၸွင်ႇဝႃႈၼၼ်ၶႃႈ ပီႈၼွင်ႉႁဝ်းၶႃႈဝႃႈၼေႃႈ။ မႃးထႅင်ႈၶႃႈ ၶႂ်ႈဝႃႈၼႆယဝ်ႉဢႃႈ။ တႆးယၢမ်ႈၽိတ်းမႃး တႆးတိုၼ်းၶိုတ်းၵဵမ်းၵၢၼ်မိူင်းပိူၼ်ႈယူႇဝႃႈ ဢေႃႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း တႆးႁဝ်းဢၼ်ၶႅၼ်ႇမၼ်းၵေႃႈမီးယူႇၶႃႈၼေႃႈ ၶေႃႈလီ ၶေႃႈဢၼ်လႅတ်းသႅဝ်းလႄႈ ၸိူင်ႉၼႆၵေႃႈမီးယူႇ။ ၸိူင်ႉၼင်ႇဝႃႈၶႃႈၼေႃႈ ၵူၼ်းႁဝ်းၶႃႈၼႆႉ မၼ်းၵေႃႈမီးတင်းၶေႃႈလီလႄႈၶေႃႈဢမ်ႇလီ။ ၶေႃႈဢၼ်လီၵေႃႈ ႁႂ်ႈမၼ်းသိုပ်ႇလီၵႂႃႇ ယဝ်ႉၵေႃႈ ၶေႃႈတီႈဢၼ်မၼ်းဢမ်ႇလီၼႆႉၵေႃႈ မူၼ်ႉမႄးႁႂ်ႈမၼ်းလီယဝ်ႉလီထႅင်ႈ ႁဵတ်းၸိူင်ႉၼႆၼေႃႈ။ မၼ်းၵေႃႈပဵၼ်လွင်ႈတီႈလီၶႃႈၼႃႇ တီႈဢၼ်ႁဝ်းၶႃႈ ဢုပ်ႇဢူဝ်းၵၼ်ႁေ မူၼ်ႉမႄးၵၼ်ၵႂႃႇ သင်ဝႃႈႁဵတ်းၸိူင်ႉၼႆၼေႃႈ။ ပၼ်ႁႅင်းယူႇၶႃႈ ပၼ်ႁႅင်းယူႇၶႃႈ။ ပဵၼ်လိူၼ်ၸဵတ်းမူၼ်း ပီၼႆႉတူၵ်းလိူၼ်ၸဵတ်းမူၼ်းၶႃႈၼေႃႈ။ ပေႃးဝၼ်းထီႉ 30 လိူၼ်ထူၼ်ႈ 5 ၼႆႉ ပဵၼ်ဝၼ်းပႆၶိုၼ်ႈလွႆသုထဵပ်ႈၶႃႈၼႃႇ ၵူႈၵေႃႉ။ သင်ဝႃႈၽူႈလႂ်ၽႂ်သူၼ်ၸႂ်ၼႆၵေႃႈ ပႆၶိုၼ်ႈလႆႈၶႃႈၼႃႇ။ ပေႃးဝႃႈပီႈၼွင်ႉႁဝ်းၶႃႈ တေၵႂႃႇပႆၶိုၼ်ႈလွႆသုထဵပ်ႈၶႃႈၼေႃႈ ၶႃႈၶႂ်ႈပၼ်ၶေႃႈၼႄႉၼမ်းဝႃႈ ၶေႃႈထီႉၼိုင်ႈၼႆႉ ဢဝ်ဝွတ်ႉဝႆႉၵႂႃႇပႃးၸွမ်းၼေႃႈ။ ယွၼ်ႉၵွပ်ႈဝႃႈ မိူဝ်ႈလဵဝ်ၼႆႉ ပိူၼ်ႈၶဵင်ႈၶႅင်ထတ်းႁႅင်း မၢင်ပွၵ်ႈမၢင်လႂ် မိူဝ်ႈပီႈၼွင်ႉၶႃႈၵႂႃႇႁႃႉ ပွၵ်ႈပႃးႁႃႉ ၵူဝ်ၺႃးလၢၼ်ႇၸွမ်းတႃႈၸွမ်းတၢင်း။ ထီႉသွင်ၼႆႉၵေႃႈ ဢဝ်ထူင်ၸေႈ ဢမ်ႇၼၼ်ၵေႃႈ ထူင်တီႈမၼ်းပဵၼ်ၼင် တီႈမၼ်းၸၢင်ႈယမ်ႉၼမ်ႉ ၼမ်ႉၸၢင်ႈၶဝ်ၼၼ်ႉ သႂ်ႇဝႆႉဝွတ်ႉဝႆႉ ပီႈၼွင်ႉႁဝ်းၶႃႈၼႆႉဢေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈၵႂႃႇပႆၶိုၼ်ႈလွႆ မၢင်ပီၼႆႉ မၼ်းၺႃးၾူၼ်ၶႃႈၼေႃႈ ၼင်ႇႁိုဝ်ၾူၼ်တေဢမ်ႇယမ်ႉၼႆၶႃႈ။ ထႅင်ႈတွၼ်ႈၼိုင်ႈၵေႃႈ ဢဝ်ၸွင်ႈ ဢဝ်ၽႃႈယၢင် ၸိူဝ်းၼႆႉ ၸွမ်ထူၼ်ႈၸွမ်ထွင်း ၵႂႃႇပႃးၸွမ်းၶႃႈၼေႃႈ။ မၢင်ပီၼႆႉ ဢလူဝ်ႇၺႃးၾူၼ်ႁႂ်ႈၼႆၼႃႇ မၢင်ပီၼႆႉၵေႃႈ ဢမ်ႇၺႃးၼင်ႇၵဝ်ႇၶႃႈ။ ယဝ်ႉၵေႃႈ ထႅင်ႈၼႆၵေႃႈ ၼုင်ႈၶူဝ်းတႆး ၶူဝ်းပိုၼ်ႉမိူင်း ဢမ်ႇၼၼ် သိူဝ်ႈၶူဝ်းသီၶၢဝ် သင်ဝႃႈႁဵတ်းၸိူင်ႉၼႆၵေႃႈလႆႈၶႃႈ။ ထႅင်ႈတွၼ်ႈၼိုင်ႈၼႆၵေႃႈ ယုၵ်ႉယၢၵ်ႈၼႆႉၶႃႈၼေႃႈ ၶတ်းၸႂ်ပႅတ်ႈ ႁႂ်ႈမၼ်းပဵၼ်တီႈပဵၼ်တၢင်း ႁဵတ်းၸိူင်ႉၼႆၼေႃႈ။ ပေႃးဝႃႈပီႈၼွင်ႉႁဝ်းၶႃႈၵႂႃႇ ပီႈၼွင်ႉၶႃႈတေၵႂႃႇႁူပ်ႉထူပ်းၺႃး ပီႈၼွင်ႉတႆးႁဝ်းၶႃႈၼႃႇ တေမီးၵူၼ်းၼုမ်ႇတႆး တေမီးၸုမ်းတႆးႁဝ်းၼႆၼေႃႈ တေၵႂႃႇပႂ်ႉဝႆႉယူႇတၢင်းၶိုၼ်ႈလွႆသုထဵပ်ႈၶႃႈ။ ပိူၼ်ႈၵေႃႈတေၵႂႃႇပိုၼ်ၽၢဝ်ႇဢၼ်ၼၼ်ႉၼႆၼႆၼေႃႈ ၵေႃႈၵႂႃႇတွင်ႈတၵ်ႉၵၼ်လႆႈၼႆၶႃႈ။ လၢတ်ႈၸိူင်ႉၼႆၵေႃႈ လႅပ်ႈလီၵျေႃႇလူင်းဝႆႉ။ ဢူၺ်း မိူဝ်ႈၽွင်းၼင်ႇၼၼ် ၶႃႈၵေႃႈပႆၶိုၼ်ႈၼႃႇ ပႆၶိုၼ်ႈၼႆႉ ဢလူဝ်း ပဵၼ်လၢႆပီၵွၼ်ႇဢဝ်ဢႃႈ။ မႃးထႅင်ႈၶႃႈ ၵွပ်ႈမီးၸုမ်းၽူႈမႄႈၼၼ်ႉၼႃႇ ၸုမ်းၽူႈမႄႈၼႆႉ ၸိူင်ႉႁိုဝ်ၶႃႈၼႄႇ ၸွႆႈသပ်းလႅင်းပၼ်ဢိတ်းၶႃႈ ဢမ်ႇပေႃးပွင်ႇၸႂ်။ မႃးထႅင်ႈၶႃႈ မီးလႆႈလႃႇ ငိုၼ်းတႆးမၼ်းဢမ်ႇပေႉပိူၼ်ႈလေႃႇဝႃႈ ငိုၼ်းတႆး ဢၼ်ၼႆႉၶႂ်ႈဝႃႈႁိုဝ်ၵေႃႈဢမ်ႇႁူႉ။ ယဝ်ႉမိူဝ်ႈလႂ်မိူင်းႁူမ်ႈတုမ် ယဝ်ႉမိူဝ်ႈလႂ်မိူင်းႁူမ်ႈတုမ် မိူၼ်ပိူၼ်ႈလႆႈ။ ဢေႃႈ မိူဝ်ႈလႂ်တေမိူၼ်ပိူၼ်ႈလႆႈၼႆၼေႃႈ။ ဢူဝ်ႈ ၼၼ်ႉယဝ်ႉဢႃႈၼေႃႈ မိူဝ်ႈလႂ်တေမိူၼ်ပိူၼ်ႈလႆႈ။ လွင်ႈဢွမ်ႇလွမ်ႈၽွမ်ႉႁူမ်ႈၵၼ်ၼႆႉၵေႃႈ လမ်ႇလွင်ႈၼႃႇတႄႉတႄႉၶႃႈၼေႃႈ တီႈလႂ်တၢင်းလႂ်တွၼ်ႈလႂ် သဵမ်ဝႃႈႁဵတ်းၸိူင်ႉၼႆၶႃႈၼႃႇ။ တွၼ်ႈၼႆႉတႄႉၵေႃႈ ဢုပ်ႇဢူဝ်းၵၼ်ၼမ်ဢိတ်းၶႃႈၼေႃႈ ပီႈၼွင်ႉႁဝ်းၶဝ် ပီႈၼွင်ႉႁဝ်းၶဝ် တိုၼ်ႇၵၼ်လၢႆမူင်းၶႃႈၼႄႇ တွင်ႈတၵ်ႉၵၼ်မႃးလႆႈၶႃႈ ဢူဝ်းလၢတ်ႈၼႄၵၼ်မႃးလႆႈၶႃႈ။ ၶႃႈတေမႃးဢၢၼ်ႇတၢင်းႁၼ်ထိုင် တီႈဢၼ်ၶႃႈ ဢၼ်ၵမ်းၶလိပ်ႉၵမ်းတွၼ်ႈ ႁဵတ်းၸိူင်ႉၼႆၼေႃႈ။ မၢင်ပွၵ်ႈ တၢင်းႁၼ်ထိုင်ၼႆႉ မၼ်းၶျူဝ်း မၼ်းၼႄတင်းမူတ်း ႁဵတ်းၸိူင်ႉၼႆၼႄႇ။ ပေႃးဝႃႈၶႃႈဢမ်ႇလႆႈတဵၵ်းႁူဝ်ၸႂ်ပၼ်ပီႈၼွင်ႉႁဝ်းၶႃႈၼႆ ယႃႇပေၸႂ်လဵၵ်ႉၶႃႈၼေႃႈ ယွၼ်ႉဝႃႈမၼ်းၼႄၼႄၶႃႈ။ မႃး တူဝ်ၵဝ်ႇၼႆဝႃႈ ဢူဝ်ႈ ဢၼ်ၼမ်ႉၸႂ်ၸိူင်ႉၼႆၵေႃႈ မၼ်းပဵၼ်ၶေႃႈယုပ်ႈယွမ်းလွင်ႈၶိုၼ်ႈယႂ်ႇၼင်ႇၵဝ်ႇၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပီႈၼွင်ႉႁဝ်းၶႃႈ တေႁၼ်မႅၼ်ႈၶႃႈၼေႃႈ မၢင်ၵေႃႉၼႆႉ ပေႃးဝႃႈၶဝ်ႁၼ်ပိူၼ်ႈလႆႈလီလိူဝ်ၼႆ ၶဝ်ဢမ်ႇၵျေႃႇဢမ်ႇမူၼ်ႈဢမ်ႇသိူဝ်း ယဝ်ႉၵေႃႈ မိူၼ်ၸိူင်ႉဝႃႈ ငိၼ်းၸႂ်လဵၵ်ႉၶေႃးၶူမ်ၼႃႇဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ငိၼ်းၸႂ်လဵၵ်ႉၶေႃးၶူမ်ၼႃႇဝႃႈသင်ဝႃႈ ႁဵတ်းၸိူင်ႉၼႆလၢႆလၢႆၵူၺ်း မၼ်းဢမ်ႇၵႃႈႁိုဝ်ၶႃႈ။ ၵူၺ်းၼႃႇ မၢင်ၵေႃႉၼႆႉ ထိုင်ၶၼ်ႈတီႈဝၢင်းၽႅၼ်ႁဵတ်းတီႈပိူၼ်ႈ ယႃႉပိူၼ်ႈၼေႃႈ ဢမ်ႇဝႃႈတေပဵၼ်ၶႃႈၸိုဝ်ႈၶၢႆသဵင်ႁႃႉ သႂ်ႇႁၢႆႉပိူၼ်ႈႁႃႉ မၢင်ၵေႃႉၼႆႉ ထိုင်ၶၼ်ႈတီႈဝၢင်းၽႅၼ်ႁဵတ်းတီႈပိူၼ်ႈလႄႈ ၸိူင်ႉၼႆ ဢၼ်ၼႆႉ မၼ်းၵေႃႈလီၵူဝ်ႁႅင်းၼႃႇယဝ်ႉ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈ တၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢၼ်ပိူၼ်ႈႁၼ်ထိုင်ၼၼ်ႉ မိူင်းတႆးပွတ်းၸၢၼ်း ဢၼ် RCSS ၵုမ်းၵမ်တႄႉ ပဵၼ်ဢၼ်လီယူႇၶႃႈ။ မိူင်းတႆးပွတ်းႁွင်ႇ ဢၼ် SSPP ၵုမ်းၵမ်တႄႉ လႅဝ်ၽႅဝ်ၶႃႈဢေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းပိုၼ်ႉတီႈဢၼ်တပ်ႉသိုၵ်းတႆးၵုမ်းၵမ်ၶႃႈၼေႃႈ ဢၼ်ၵုမ်းၵမ်လႆႈၼႆႉၼႆၵေႃႈ လွတ်ႈၽေးလွတ်ႈလၢၼ်ႇၶႃႈၼေႃႈ မိူဝ်ႈၵႃႈၵွၼ်ႇ တီႈပူၼ်ႉမႃးၶႃႈၼေႃႈ မိူဝ်ႈပၢင်တိုၵ်းတီႈပူၼ်ႉမႃး ၵေႃႈ ၸိူင်ႉဝႃႈၵႂႃႇၶႃႈၼေႃႈ မိူၼ်ၸိူင်ႉၼင်ႇတီႈလႂ်ၼႆႉ တီႈၵျွၵ်ႉမႄးၼေႃႈ ၺႃးႁႅင်းၼႆႉၼႃႇ သီႇပေႃႉဝႃႈ ၵျွၵ်ႉမႄးဝႃႈ သႅၼ်ဝီဝႃႈ လႃႈသဵဝ်ႈလႄႈ ၸိူင်ႉၼႆ ဢၼ်ၼႆႉၶႃႈၵေႃႈ ဢမ်ႇပေႃးပွင်ႇၸႂ်လီလီၶႃႈၼႃႇဝႃႈ ပိုၼ်ႉတီႈမိူင်းတႆးၸိူဝ်းၼႆႉၵေႃႈ ပဵၼ်သိုၵ်းတႆးၵုမ်းၵူၺ်း ဢမ်ႇၸႂ်ႈၶႃႈၼေႃႈ။ ႁဵတ်းသင်လႄႈ ပိူၼ်ႈသမ်ႉႁိုဝ်မႃးတိုၵ်းၵၼ်လႆႈၵေႃႈ ဢမ်ႇႁူႉၼႆၶႃႈၼေႃႈ။ ဢၼ်ၼႆႉၶႃႈၵေႃႈ ၵႂၢင်ႈယူႇမိူၼ်ၵၼ်ၼႃႇ ၸွင်ႇဝႃႈၼၼ်ၶႃႈ။ ဢၼ်တႄႉတႄႉမၼ်းၼႆႉ မၼ်းပဵၼ်သိုၵ်းတႆးၵုမ်းဢႃႈၼေႃႈ ၽႂ်ဢမ်ႇႁိုဝ် ႁတ်းၶဝ်ႈမႃးတိုၵ်းၵၼ်ၵေႃႈ မၼ်းတိုၵ်းၵူၼ်းဝၢၼ်ႈၼေႃႈ ႁဝ်းဝႃႈၼေႃႈ ၵူၼ်းဝၢၼ်ႈၼွင်ၶဵဝ်ဝႃႈ ၵျွၵ်ႉမႄးဝႃႈ သင်ဝႃႈၸိူင်ႉၼႆ တိူဝ်ႉႁႅင်းၼႃႇၶႃႈလူးၼၼ်ႉၼေႃႈ မိူဝ်ႈၽွင်းၼၼ်ႉၼႆႉၼႃႇ လႆႈပၢႆႈလႆႈၼီ မၢင်ၸိူဝ်းၵေႃႈ ယင်းပႆႇၸၢင်ႈလႆႈပွၵ်ႈႁိူၼ်းၶႃႈယဝ်ႉၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵပ်းၵၢႆႇသိုၵ်းတႆးဢမ်ႇပိုတ်ႇပၢင်တိုၵ်းၼၼ်ႉ ၶႂ်ႈပၢႆးၼႄၼမ်ႉၸႂ်ၽူႈဢွၼ်ႁူဝ်တႆးႁဝ်း ဢၼ်တႄႉတႄႉၵူႈၵေႃႉဝႃႈ ၽူႈဢွၼ်ႁူဝ်ၸုမ်းသိုၵ်းတႆးႁဝ်း ၵူႈသိုပ်ႇၵူႈပၢၼ်ၼၼ်ႉ ၶဝ်ဢမ်ႇဝူၼ်ႉဝႃႈ တႃႇဢဝ်တႆးလွတ်ႈၽေးၵူၺ်းဝႃႈ ႁူဝ်ၶေႃႈၵၢၼ်မိူင်းၶဝ်ၼၼ်ႉ ၶဝ်တိုၼ်းသႂ်ႇဝႆႉဝႃႈ ၵၢၼ်ၸိူဝ်ႉၸၢတ်ႈၼႆ ႁမ်ႉၼမ်ယဝ်ႉ သိုၵ်းတေႃႇသိုၵ်းတိုၵ်းၵၼ်ၼၼ်ႉ တႃႇသိုၵ်းတေပေႉၵေႃႈယူႇ ဢမ်ႇပေႉၵေႃႈပၢႆႈလၢႆးလဵဝ်ၵူၺ်း။ ဢၼ်ၶၢမ်ႇဢၼ်တုၵ်ႉၼမ်လိူဝ်သေသိုၵ်း ပဵၼ်လၢႆပုၼ်ႈၼၼ်ႉ ပဵၼ်ၵူၼ်းမိူင်းၼၼ်ႉၶႃႈယဝ်ႉ။ ယွၼ်ႉၵွပ်ႈပိူဝ်ႈၼၼ်လႄႈ လွင်ႈၵူၼ်းပဵၼ်ၺွပ်းပဵၼ်ၵမ်သႄႉသွမ်းယူႇၼၼ်ႉ ဢဝ်ၸႂ်ဢမ်ႇၶၢမ်ႇသေ ႁဵတ်းၸွမ်းၸႂ်ဢတ်ႉတၵႂႃႇၸိုင် ၵူၼ်းမိူင်းတိုၼ်းတေထူပ်းလွင်ႈတၢင်း လွင်ႈဢမ်ႇလီၼၼ်ႉၵူၺ်းဝႃႈ။ ယွၼ်ႉၼၼ်လႄႈ ၵၢၼ်သိုၵ်းႁိုဝ်ၵၢၼ်မိူင်း ဢမ်ႇၸႂ်ႈဝႃႈ တိုၵ်းယဝ်ႉၵႂႃႇပီလႂ် ဝၼ်းၼၼ်ႉလႄႈ လၢတ်ႈၵႂႃႇ ၵႃႈၶႂ်ႈဝႃႈၵူၺ်း။ ၵၢၼ်သိုၵ်းၵေႃႈတိုၵ်းမႃးတၢင်းလင် ၸိူဝ်းၼၼ်ႉ ၽွၼ်းယွၼ်ႈပဵၼ်ႁိုဝ်လႄႈ ၵၢၼ်မိူင်းသမ်ႉဢမ်ႇသွၼ်ႇၼႃႈသွၼ်ႇလင် လၢတ်ႈမၢင်ဝႃႈ ပဵၼ်ၵေႃႈ ဝၼ်းမိူဝ်ႈၼႆႉ ဢမ်ႇၸႂ်ႈတႆးၵူၺ်း ပႃးၵူႈၸိူဝ်ႉၸၢတ်ႈၸၢဝ်းၶိူဝ်း ၶၢမ်ႇယူႇတုၵ်ႉၶယူႇ မိူဝ်ႈလဵဝ်ၼၼ်ႉယဝ်ႉ။ ယွၼ်ႉႁဝ်းသုမ်းလၢႆးၵၢၼ်မိူင်းမႃးလႄႈ ပၢၼ်သိုပ်ႇပၢၼ်ႁဝ်းလႆႈၶၢတ်ႇၵၢၼ်သွၼ်ႁဵၼ်း ၶၢတ်ႇပႃးပၢႆးပိင်ႇၺႃႇဝႆႉလႄႈသေ ၸင်ႇပဵၼ်မႃးယဝ်ႉၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈဢေႃႈ တီႈတႅမ်ႈတၢင်ႇလၢတ်ႈၼႄမႃးၼႆၶႃႈ။ ယိၼ်းၸူမ်းတႄႉၶႃႈ။ ၵေႃႈၼၼ်ႉယဝ်ႉၶႃႈၼေႃႈ မိူဝ်ႈၵႃႈၵွၼ်ႇပူၼ်ႉမႃး ဢၼ်လႂ်တီႈဝႃႈ မၼ်းပေႃးလီႁႃႉသင်ႁႃႉၼႆၵေႃႈ ႁႂ်ႈမၼ်းပူၼ်ႉၵႂႃႇသေၼေႃႈ။ မိူဝ်းၼႃႈၼႆႉၼင်ႇႁိုဝ်လီ မိူဝ်းၼႃႈၼင်ႇႁိုဝ်မၼ်းသမ်ႉပေႃးလီလိူဝ်သေဢွၼ်တၢင်းလိူဝ်သေၵဝ်ႇၼႆၵေႃႈ တႄႇၶိုင်ၵႂႃႇလႆႈထႅင်ႈ ႁဵတ်းၸိူင်ႉၼႆၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ၽွင်းဝၼ်းၼႆႉပဵၼ်ဝၼ်းထီႉ 28 ၶႃႈၼေႃႈ။ ၶၢဝ်းယၢမ်းၵေႃႈဝႆးတႄႉတႄႉၼႆၶႃႈဢေႃႈ။ မႃးဢၢၼ်ႇထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇ။ ပဵၼ်သၽႃႇဝၶွင်မိူင်းၵူၼ်းၶႃႈလႄႈ ပီႈႁဝ်းၵေႃႈ မိူဝ်ႈတူဝ်ႁဝ်းၽႅဝ်ယူႇတီႈသုင်လႄႈ မီးယူႇၼႂ်းသၢႆလႅင်းၼၼ်ႉ ႁူႉပိူၼ်ႈတိုၼ်းတေႁၼ်ႁဝ်းသေ ၽွင်းမိူဝ်ႈႁဝ်းတူၵ်းယူႇတီႈတႅမ်ႇလႄႈ မီးယူႇၼႂ်းလပ်းသိင်ႇၼၼ်ႉတႄႉ ယႃႇဝႃႈပိူၼ်ႈလႃႈ တေႃႈၼင်ႇ ၵွင်ႉငဝ်းၸဝ်ႈၵဝ်ႇ ယင်းဢမ်ႇယူႇၸွမ်းႁဝ်းလႆႈ ၼႆႉပဵၼ်သၽႃႇဝၵူၺ်းယဝ်ႉၶႃႈၼေႃႈ။ ဢလူၺ်း ဢၢၼ်ႇယဝ်ႉၵေႃႈ မိူၼ်ႁၢင်ႈ ဢိုၵ်းၼိုၵ်းၸႂ်လူင်ဝႆႉႁႂ်ႈၼႆၼေႃႈ။ မၼ်းၵေႃႈပဵၼ်သၽႃႇဝတႄႉၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးၵူၼ်းတီႈဢၼ်လႆႈလီလႆႈပဵၼ် ႁိူဝ်ႈႁိူင်းၶိုၼ်ႈယႂ်ႇလႆႈ ၽႂ်ၽႂ်ၵေႃႈလူဝ်ႇ ၽႂ်ၽႂ်ၵေႃႈဝႃႈပဵၼ်ပီႈၼွင်ႉႁဝ်း ႁဵတ်းၼႆၼေႃႈ။ မိူဝ်ႈယၢပ်ႇၵိၼ်းၶၢၼ်ၸႂ်တႄႉၵေႃႈ မၼ်းပဵၼ်ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း မၢင်တီႈမၢင်တွၼ်ႈၼႆႉ မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁၼ်ပိူၼ်ႈလႆႈလီလႆႈပဵၼ် ပိူၼ်ႈပဵၼ်ၵူၼ်းၵျႃႉၵူၼ်းၶႅၼ်ႇၼႆ ၽႂ်ၽႂ်ၵေႃႈႁူမ်ၸူမ်းႁပ်ႉတွၼ်ႈၼႆ မၼ်းၵေႃႈပဵၼ်သၽႃႇဝၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ သင်ၸိူဝ်ႉၼင်ႇဝႃႈ ဢမ်ႇမီးငိုၼ်းမီးတွင်းသင်သေ ၵူၺ်းၵႃႈဝႃႈ သမ်ႉမီးၾိင်ႈယၢမ်ႈလီၼႆၵေႃႈ ပိူၼ်ႈၵေႃႈယင်းတေႁူမ်ၸူမ်းႁပ်ႉတွၼ်ႈယူႇၽွင်ႈယူႇၼင်ႇၵဝ်ႇၶႃႈၼႃႇ။ ၵူၺ်းၵႃႈဝႃႈ မၢင်ၵေႃႉၼႆႉသမ်ႉၼႆ သမ်ႉမီးၾိင်ႈယၢမ်ႈတီႈဢမ်ႇလီ ႁဵတ်းၸိူင်ႉၼႆၵေႃႈတေပႃးၶႃႈၼေႃႈ။ မိူၼ်ၸိူင်ႉဝႃႈ ပိူၼ်ႈၵေႃႈ ဢမ်ႇၶႂ်ႈၶဝ်ႈၸမ်ႁႃႉ ႁဵတ်းၸိူင်ႉၼႆၼေႃႈ။ မၼ်းၵေႃႈတေမီးလၢႆလၢႆလွင်ႈႁဵတ်းၼႆၼေႃႈ ၸင်ႇဝႃႈၼၼ်ၶႃႈ။ မႃးထႅင်ႈၶႃႈ မိူၼ်ၼင်ႇၶဝ်ၶႂ်ႈသိမ်းထၢႆႇဝၢၼ်ႇ ပေႃးၶဝ်ဢမ်ႇမႃးသုၵ်ႉယုင်ႈမိူင်းပိူၼ်ႈၵေႃႈ ၽႂ်ဢမ်ႇၶဝ်ႈၸႂ်ၶဝ်ၼႆဝႃႈ။ တေပဵၼ်ႁိုဝ်ၵႂႃႇတႄႉ ဢမ်ႇႁူႉဝႃႈ ၶႄႇၼႆႉ ယွၵ်ႇတႄႉၼေႃႈ ႁၢင်ႈထၢင်ႇလဵၵ်ႉပိူၼ်ႈယူႇတႃႇသေႇ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃး လွင်ႈၶႄႇလႄႈတင်းသိင်ႇၵပူဝ်ႇၼႆၶႃႈၼေႃႈ။ ဢေႃႈၶႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။